สวัสดีครับท่านผู้ชมที่รัก ท่านครับ ยินดีต้อน မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ တီႈၶႃႈဢေႃႈ။ သြႃႇၶုမ်းမိူင်းလီ မိူဝ်ႈၼႆႉ တေလၢတ်ႈလွင်ႈ မၢႆၸၢၵ်ႈလၢတ်ႈ ဢၼ်မဵတ်ႉတႃႇလီ ဢၼ်မီးငိုၼ်း ဢၼ်ႁႃငိုၼ်းငၢႆႈ။ တေၶႆႈၼႄလွင်ႈတူဝ်ထူပ်း တူဝ်ၼပ်ႉဢၼ်ၼႆႉ တေလၢတ်ႈၼႄလွင်ႈတူဝ်ထူပ်း။ ၶၢဝ်းတၢင်း 6 ပီ 7 ပီၼႆႉ လႆႈၶၢႆမၢႆၸၢၵ်ႈလၢတ်ႈၵေႃႈၼမ် လႆႈလႅၵ်ႈလၢႆႈပၼ် တႆးၵေႃႉ လႄႈ ပီႈပီႈၼွင်ႉၼွင်ႉၵေႃႈၼမ်။ ၵူၼ်းဢၼ်လႆႈၶိုၼ်းမႃးလၢတ်ႈၶိုၼ်း လႆႈၶိုၼ်းမႃးလၢတ်ႈၼႄၶိုၼ်းဝႃႈ ပဵၼ်ၸိူင်ႉၼၼ် ပဵၼ်ၸိူင်ႉၼႆၼႆႉ မီးၼမ်ၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ တူဝ်ထူပ်း။ မီးၵူၼ်းၶႂ်ႈလႆႈၽူဝ် ၵူၼ်းၶႂ်ႈလႆႈမေး ယူႇမႃး ဢသၢၵ်ႈ ပေႃးတေၶိုင်ႈၵူၼ်းယဝ်ႉ ဢမ်ႇလႆႈသေပွၵ်ႈ ဢမ်ႇလႆႈမေးသေပွၵ်ႈ ဢမ်ႇလႆႈၽူဝ်သေပွၵ်ႈၼႆႉ ၼမ်ၼႃႇ။ ပေႃးဢဝ်တြႃးတေႃႇၽြႃးပဵၼ်ၸဝ်ႈဝႃႈတႄႉ ပိူၼ်ႈႁွင်ႉဝႃႈ မီးဝူတ်ႈဝၼ်းလင် လႄႈ ဢမ်ႇမီးၼိူဝ်ႉၵူႈ။ ပေႃးဢဝ်ၼႂ်းတြႃးဝႃႈ ၵူၺ်းၵႃႈ ၵၢမ်ႇလီၵၢမ်ႇႁၢႆႉ ဢၼ်ဝႃႈၼၼ်ႉ မၼ်းမိူၼ်ၼင်ႇ ၵူၼ်းဢဝ်ၼမ်ႉသႂ်ႇၼႂ်းၵွၵ်းၵႅဝ်ႈ။ ၵူၼ်းဢဝ်ၼမ်ႉသႂ်ႇၼႂ်းၵွၵ်းၵႅဝ်ႈၼႆႉ ၵမ်ႈၽွင်ႈၼႆႉ ၼမ်ႉမၼ်းလႆမႃး ၶိုင်ႈၵွၵ်းၵႅဝ်ႈၼိုင်ႈၵူၺ်း ၼႃႇ။ ၵမ်ႈၽွင်ႈၼႆႉ ၼမ်ႉမၼ်းလႆမႃးၼႆႉ လႆမႃးၶိုင်ႈၵွၵ်းၵႅဝ်ႈၵူၺ်း။ ပေႃးႁဝ်းဢဝ်တူဝ်ၼပ်ႉၶႅမ်ႉၶႅမ်ႉသႂ်ႇပၼ်ၼႆၵေႃႈ ၼမ်ႉမၼ်းတေတဵမ်မႃး တဵမ်ၵွၵ်းၵႅဝ်ႈၵမ်းလဵဝ်။ ၵူၼ်းမၢင်ၵေႃႉသမ်ႉ ၵုသူဝ်ႇလီၼႃႇ ၵၢမ်ႇလီၼႃႇ ၶဝ်ၵိူတ်ႇမႃးၼႆႉ မၼ်းမိူၼ်ၼင်ႇၼမ်ႉတဵမ်ၵွၵ်းၼၼ်ႉၼႃႇ။ ၼမ်ႉၼႆႉ ပေႃးမၼ်းတဵမ်ၵွၵ်းယဝ်ႉၼႆၵေႃႈ ပေႃးသႂ်ႇထႅင်ႈၵေႃႈ လူၼ်ႉၵမ်းလဵဝ်။ ဢၼ်ၼႆႉမဵဝ်းၼိုင်ႈ။ ၵူၼ်းမၢင်ၵေႃႉသမ်ႉ ၵိူတ်ႇမႃးၼႆႉ လႆမႃးၶိုင်ႈၼိုင်ႈၵူၺ်း ၼမ်ႉၼႆႉ မၼ်းတဵမ်ၵွၵ်း လႆမႃးသႂ်ႇထႅင်ႈ ၸင်ႇၵွႆႈမၼ်းတဵမ်။ ၼႆႉပဵၼ်တႅၵ်ႈၼႄတူဝ်ယၢင်ႇဝႃႈ ၵူၼ်းႁဝ်းၶႃႈၵိူတ်ႇမႃးပဵၼ်ၵူၼ်း ၵုသူဝ်ႇဢမ်ႇပဵင်းၵၼ် ပႃႇရမီႇဢမ်ႇပဵင်းၵၼ် ၵၢမ်ႇႁဝ်းဢမ်ႇပဵင်းၵၼ်လႆႈ။ မၢင်ၵေႃႉၵေႃႈ ၵၢမ်ႇလီၼႃႇ မၢင်ၵေႃႉၵေႃႈ တိုၵ်ႉမႃးထၢပ်ႈသၢင်ႈပႃႇရမီႇ ႁႂ်ႈၵၢမ်ႇလီ။ ၵၢမ်ႇၵုသူဝ်ႇ ၸၢတ်ႈၵွၼ်ႇဝၼ်းလင် ႁဵတ်းဝႆႉဢမ်ႇမိူၼ်ၵၼ် ၸၢတ်ႈၼႆႉၵေႃႈဢမ်ႇမိူၼ်ၵၼ်။ မိူဝ်ႈဝႃးဢမ်ႇႁဵတ်းဝႆႉ မိူဝ်ႈၼႆႉၸင်ႇပဵၼ်ၼႆ၊ မိူဝ်ႈၼႆႉဢမ်ႇႁဵတ်းထႃႈ ၸၢတ်ႈတေမႃး တေပဵၼ်ႁိုဝ်လႃႇ။ ပိူၼ်ႈၵႆႉသွၼ်ၵၼ်ဝႃႈၸိူင်ႉၼၼ်။ ၵူၼ်းႁဝ်းၶႃႈၼႆႉ လူဝ်ႇလႆႈမီးပႃႇရမီႇ လူဝ်ႇလႆႈမီးၵုသူဝ်ႇပႃႇရမီႇ တႃႇၼပႃႇရမီႇ သီႇလပႃႇရမီႇ လူဝ်ႇလႆႈမီးတင်းသွင်မဵဝ်း။ ပေႃးမီးတႃႇၼပႃႇရမီႇ လႆႈပဵၼ်သထေး၊ ပေႃးမီးသီႇလပႃႇရမီႇ လႆႈၶျၢမ်းသႃႇ ထိုင်သုၵတိ ထိုင်ၼိပ်ႉပၢၼ်ႇၵတ်းယဵၼ်။ ပေႃးမီးတင်းသွင်မဵဝ်း တႃႇၼၵေႃႈလူဝ်ႇမီး သီႇလၵေႃႈလူဝ်ႇမီး။ ဢၼ်ႁဝ်းၵိူတ်ႇပဵၼ်ၵူၼ်းၼႆႉၵေႃႈ 500 ၸၢတ်ႈၼႃႇ၊ ၵိူတ်ႇၵိူတ်ႇတၢႆတၢႆ 500 ၸၢတ်ႈ ၸင်ႇၵွႆႈ ၵႂႃႇလႅၵ်ႈလၢႆႈပဵၼ်တၢင်ႇမဵဝ်း။ ပေႃးၸိူင်ႉၼၼ်ၵေႃႈ ႁဝ်းၶႃႈလၢတ်ႈၼႄဝႃႈ ၵူၼ်းမၢင်ၵေႃႉၼႆႉ မၼ်းမိူၼ်ၼင်ႇၼမ်ႉၼႆႉ မၼ်းမီးၶိုင်ႈၵႅဝ်ႈၵူၺ်း လႄႈဢဝ်ထႅမ်ပၼ်ထႅင်ႈ ၸင်ႇၵွႆႈတဵမ်ၵွၵ်းၵႅဝ်ႈ။ ၵူၼ်းမၢင်ၵေႃႉသမ်ႉ ၵိူတ်ႇမႃးၼႆႉ မိူၼ်ၼင်ႇၼမ်ႉၼႆႉ မၼ်းတဵမ်လီၼႃႇ ပေႃးသႂ်ႇထႅင်ႈၵေႃႈလူၼ်ႉၵူၺ်း။ ၸင်ႇဝႃႈ ၵူၼ်းမၢင်ၵေႃႉၼႆႉ ပေႃးၵိူတ်ႇမႃးၵေႃႈ ၵူၼ်းႁၵ်ႉၵေႃႈမီးၵမ်းလဵဝ်၊ ပေႃးၵေႃႉယႂ်ႇမႃးၵေႃႈ ၽူဝ်ၵေႃႈမီးၵမ်းလဵဝ်၊ မေးၵေႃႈမီးၵမ်းလဵဝ်၊ ၶဝ်မီးဢႃႉ။ ပေႃးၵႂႃႇသႂ်ႇထႅင်ႈၵေႃႈ ဢမ်ႇလူၼ်ႉဢႃႉ။ ပၢၵ်ႇၼိုင်ႈၵေႃႈဢမ်ႇပေႃး ၵေႃႉၼိုင်ႈၵေႃႈဢမ်ႇသဵင်ႈၼႆႉ တၢင်းႁၵ်ႉၼႆႉ ပဵၼ်ၸိူင်ႉၼၼ်ၼၼ်ႉလႄႈ။ မိူဝ်ႈၼႆႉ ၸင်ႇဢဝ်တူဝ်ယၢင်ႇဝႃႈ မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် တူဝ်ၼပ်ႉဢၼ်လုင်းသြႃႇမႃးပၼ်မိူဝ်ႈၼႆႉ ဢၼ်တီႈပေႃႈသြႃႇပၼ်မိူဝ်ႈၼႆႉ ပဵၼ်တူဝ်ၼပ်ႉတူဝ်ထူပ်း ႁၼ်ဢၵျူဝ်းတႄႉၵမ်းလဵဝ်။ ၵူၼ်းၸိူဝ်းဢၼ်ၶႂ်ႈလႆႈၽူဝ် ဢမ်ႇလႆႈၽူဝ်ႁေပွၵ်ႈ၊ ၵူၼ်းၸိူဝ်းဢၼ်ၶႂ်ႈလႆႈမေး ဢမ်ႇလႆႈမေးႁေပွၵ်ႈ။ ၶဝ်ၵေႃႈမႃးလၢတ်ႈလုင်းသြႃႇဝႃႈ ဢႃးလူဝ်း ၶၢမ်ႇၵိၼ်ဢႃႉ ၼႆဝႃႈ ၶဝ်ဝႃႈ ၶၢမ်ႇၵိၼ်ဢႃႉ လုင်းသြႃႇဢိူၺ်း၊ ၵႃႈၸူဝ်ႈပဵၼ်ၵူၼ်းမႃးၼႆႉ ၽူဝ်ဢမ်ႇလႆႈပွၵ်ႈ၊ ၼၼ်ႉၵေႃႈ မၢင်ၵေႃႉ ၵူၼ်းၸၢႆးၵေႃႈ မေးဢမ်ႇလႆႈပွၵ်ႈ၊ တႃႉၶၢမ်ႇၵိၼ်ဢႃႉ ၼႆဝႃႈ ၶဝ်ဝႃႈ။ လုင်းသြႃႇၵေႃႈဝႃႈ ႁၢမ်းတေႁဵတ်းႁိုဝ်လႃႇ၊ ၶႂ်ႈလႆႈဢၼ်လီလီ တီႈလုင်းသြႃႇၼႆႉ လၢၵ်ႈၽွႆးၵေႃႈလႆႈ ၶူဝ်းသွင်ႇၵေႃႈလႆႈ ဢီႈသင်ၵေႃႈလႆႈ တီႈႁဵတ်းႁႂ်ႈမိူၼ်ပိူၼ်ႈၵႃႈ ၵိူတ်ႇမႃးပဵၼ်ၵူၼ်းဢႃႉ၊ ပေႃးပဵၼ်ၵူၼ်းယိင်းၵေႃႈ ႁႂ်ႈလႆႈၽူဝ်၊ ပေႃးပဵၼ်မႄႈယိင်းၵေႃႈ မီးၽူဝ်လီႁေ၊ ပေႃးပဵၼ်ၵူၼ်းၸၢႆးၵေႃႈ မီးမေးလီႁေ၊ မီးႁိူၼ်းမီးယေးႁေ ၸိူင်ႉပိူၼ်ႈၵႃႈ။ ၶႂ်ႈပဵၼ်ၸိူင်ႉၼၼ်ၼႃႇ လုင်းသြႃႇ။ ႁႃငိုၼ်းလႆႈႁၢဝ် တင်းဝၼ်းတင်းလိူၼ်တင်းပီ ႁႃမႃးၼမ်ဢႃႉ။ ၵူၺ်းၼႃႇ မၼ်းတဵမ်ထူၼ်ႈ ပေႃးဝႃႈ ပေႃးပဵၼ်ၵူၼ်းယိင်းၵေႃႈ ဢမ်ႇမီးၽူဝ်၊ ပေႃးပဵၼ်ၵူၼ်းၸၢႆးၵေႃႈ ဢမ်ႇမီးမေးၼၼ်ႉၼႃႇ။ မႃးလၢတ်ႈၼႄ ပေႃႈသြႃႇ၊ ပေႃႈသြႃႇၵေႃႈလႆႈဢဝ်တူဝ်ၼပ်ႉ ဢၼ်ပၼ်သူၸဝ်ႈမိူဝ်ႈၼႆႉၼႃႇ ဢၼ်တၢင်ႇလၢတ်ႈၼႄ ပေႃႈမႄႈပီႈၼွင်ႉ တႆးၵေႃႉမိူဝ်ႈၼႆႉၼႆႉ ပဵၼ်တူဝ်ၼပ်ႉတူဝ်ထူပ်းလုင်းသြႃႇၼႃႇ။ လုင်းသြႃႇၵေႃႈ ဢဝ်သႂ်ႇပၼ်ၶဝ် ဢဝ်သႂ်ႇပၼ်ၶဝ်။ ၶႂ်ႈၸႂ်ႉလၢႆဝိူဝ်းၵေႃႈ ၸႂ်ႉလႆႈယူႇ၊ ၵူၺ်းၵႃႈ လူဝ်ႇလႆႈသႂ်ႇငိုၼ်းမၼ်းၵူႈဝိူဝ်း၊ ယဝ်ႉၵေႃႈ ထူဝ်းၵူႈဝိူဝ်း။ ပေႃးပဵၼ်ဝိူဝ်းလီၼႃႇ ပေႃးလီၼင်ႇၵၼ်ၼႆ ၸႂ်ႉလႆႈယူႇ။ ပေႃးမၼ်းဢမ်ႇလီၵေႃႈ ႁႂ်ႈပႅတ်ႈႁေ ႁႂ်ႈၸႂ်ႉဝိူဝ်းလီ။ လုင်းသြႃႇလၢတ်ႈၶဝ်ၸိူင်ႉၼႆ ၶဝ်ၵေႃႈဝႃႈ လုင်းသြႃႇတူၺ်းပၼ်လူး ဢၼ်လႂ်ဢၼ်လီ ဢၼ်လႂ်ဢမ်ႇလီ၊ ပေႃးဢမ်ႇလီၵေႃႈ တေၵႅတ်းပႅတ်ႈၵမ်းလဵဝ်၊ ပေႃးလီၵေႃႈ တေဝႆႉ။ ၶဝ်ၵေႃႈလၢတ်ႈၼႄ တင်းမူတ်းတင်းသဵင်ႈဢႃႉ။ လုင်းသြႃႇၵေႃႈတူၺ်းႁေၵေႃႈဝႃႈ ဢၼ်ၼႆႉလီယူႇ ၵဵပ်းဝႆႉလႆႈယူႇ၊ ဢၼ်ၼႆႉဢမ်ႇလီ ၵႅတ်းပႅတ်ႈႁေ ဢဝ်ၵိမ်းႁႂ်ႈၵႅတ်းႁေ သွင်ပွတ်းႁေ ထိုင်ပႅတ်ႈႁေ။ ယဝ်ႉၵေႃႈ လႅၵ်ႈပၼ်ၶဝ်ၼႃႇ လႅၵ်ႈပၼ်ၶဝ်။ ပေႃးလႅၵ်ႈပၼ်ယဝ်ႉၼႆ ပေႃးၵႂႃႇယူႇထႅင်ႈမွၵ်ႈ 6 လိူၼ် မၢင်ၵေႃႉၵေႃႈ ယူႇပီပီပၢႆ ၶိုၼ်းထူဝ်းမႃးႁႃလုင်းသြႃႇဝႃႈ လုင်းသြႃႇ တွင်ႈတွင်းၶႃႈၼႄႇၼႆ သမ်ႉၶူဝ်ႁေ။ လုင်းသြႃႇဝႃႈ ဢမ်ႇတွင်း ၵူၼ်းၼမ်ၵူၼ်းလၢႆဢွင်ႈ လုၵ်ႈဢိူၺ်း လႆႈတွင်းၼႄႇ လုၵ်ႈမီးၸိူင်ႉႁိုဝ်လႃႇ မီးလွင်ႈတၢင်းၸိူင်ႉႁိုဝ်ၼႆ ဝႃႈၸိူင်ႉၼႆၶဝ်။ ၶဝ်ၵေႃႈဝႃႈ ၵမ်းၼႆႉတႄႉ လႆႈမေးဝႃႈ ၼႃႇ ပေႃးပဵၼ်မႄႈယိင်းၵေႃႈ ၵမ်းၼႆႉတႄႉ လႆႈၽူဝ်ဝႃႈ ၶဝ်ဝႃႈၸိူင်ႉၼၼ်။ သမ်ႉၸိူဝ်းဢၼ်ဢမ်ႇပႆႇဢဝ်ၵေႃႈၼႃႇ မၢင်ၵေႃႉၼႆႉ ပေႃးဢဝ်တႄႉလႆႈဢႃႉ တႄႉဢမ်ႇပႆႇဢဝ် သမ်ႉလၢတ်ႈၸိူင်ႉႁိုဝ်ၼႆ သမ်ႉဝႃႈ တေႃႈလဵဝ်ၼႆႉ ၵႂႃႇလႂ်ၵေႃႈ ၵူၼ်းၶျွၵ်ႉၼႆႉၼမ်ၼႃႇ ၵူၼ်းၶျွၵ်ႉၼမ်ၼႃႇ ၵူၼ်းဢုပ်ႇၼမ်ၼႃႇ ၵူၼ်းၸိပ်ႇၼမ်ၼႃႇ လုင်းသြႃႇဢိူၺ်း ၵူၼ်းမႃးၵဝ်းၼမ်ၼႃႇ ၵူၼ်းမႃးၵဝ်း ၵူၼ်းမႃးယွၼ်းပဵၼ်ၵေႃႉႁၵ်ႉၼႆႉ ၼမ်ၼႃႇ လုင်းသြႃႇဢိူၺ်း။ သမ်ႉၵူၺ်းၵႃႈ ဢမ်ႇပႆႇဢဝ်ၵူၺ်း ၶႅမ်ႉၼႃႇ ဝိူဝ်းပေႃႈသြႃႇၼႆႉ ဢၼ်ၼႆႉၵေႃႈ သမ်ႉၼမ်ၼႃႇ တီႈၶဝ်မႃးလၢတ်ႈ။ မိူဝ်ႈၵူႈပွၵ်ႈၼႆႉ ႁဵတ်းၵၢၼ်ၸွမ်းၵၼ် မၢင်ၵေႃႉၵေႃႈ ပိူၼ်ႈၶႂ်ႈတူၺ်းၼႃႈႁဝ်း၊ မၢင်ၵေႃႉၵေႃႈ လၢတ်ႈတေႃႇပိူၼ်ႈၵမ်းလႆႈၵမ်းၵူၺ်း ပိူၼ်ႈၵေႃႈဢမ်ႇသိုပ်ႇ။ ၵူၺ်းၵႃႈ ၽိူဝ်ႇၸႂ်ႉဝိူဝ်းၼႆႉၼႆႉ တႆးၵေႃႉၵေႃႈၼမ်၊ ပေႃးမီးတၢင်းၵိၼ်ၵေႃႈ ပိူၼ်ႈႁွင်ႉဝႃႈ မႃးၵိၼ်ၼႃႇ ၵိၼ်ၸွမ်းၵၼ်၊ တွင်ႈၵိၼ်ၼႆႉ မဵဝ်းၼႆႉ ၸွင်ႇမၵ်ႉၼႆႉ မဵဝ်းၼႆႉၼႆ။ ၵူၼ်းဢုပ်ႇၵေႃႈၼမ်၊ ၵူၼ်းႁၵ်ႉၵေႃႈၼမ်၊ တႆးၵေႃႉၵေႃႈႁူမ်ၸူမ်း၊ ၵူၼ်း ၵူၼ်းယူႇၸမ်ႁိမ်းႁွမ်း ႁဵတ်းၵၢၼ်ၸွမ်းၵၼ်ၵေႃႈ ႁၵ်ႉၵၼ်၊ ပိူၼ်ႈၵေႃႈႁၵ်ႉႁဝ်း၊ ပိူၼ်ႈၵေႃႈႁူမ်ၸူမ်းႁဝ်း၊ ပိူၼ်ႈၵေႃႈပႂ်ႉႁၼ်ၼႃႈႁၼ်တႃႁဝ်း၊ ပႂ်ႉဢုပ်ႇႁဝ်း ပႂ်ႉလၢတ်ႈတေႃႇႁဝ်း၊ ပေႃးမီးတၢင်းၵိၼ်ၵေႃႈ ပိူၼ်ႈပႂ်ႉၵိၼ်ၸူးႁဝ်းႁႂ်ႈၼႆ မၼ်းၵေႃႈလႅၵ်ႈလၢႆႈမႃးၸိူင်ႉၼၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ထၢတ်ႈၽလင်းငၢၼ်းတူဝ်ၼပ်ႉၼႆၶႃႈဢေႃႈ။ ထၢတ်ႈၽလင်းငၢၼ်းတူဝ်ၼပ်ႉ။ ပေႃးပဵၼ်ၵႂၢမ်းတႆးႁဝ်းၼႆ တေဝႃႈႁိုဝ်ၼႆ မၼ်းမိူၼ်ၸိူင်ႉသၢၼ်ႇလႅၵ်ႈၼႃႇ၊ သၢၼ်ႇလႅၵ်ႈၼႆႉၵေႃႈ ပဵၼ်ၵႂၢမ်းမၢၼ်ႈၵူၺ်း။ မၼ်းမိူၼ်ၸိူင်ႉထၢတ်ႈၸၼ်မႄႈလဵၵ်းၼႃႇ၊ မိူၼ်ၸိူင်ႉထၢတ်ႈၸၼ်မႄႈလဵၵ်း။ တူဝ်ၼပ်ႉၼႆႉ မၼ်းပဵၼ်ထၢတ်ႈၸၼ်ၼေႃႈ ပေႃႈမႄႈပီႈၼွင်ႉ။ ပေႃးဝႃႈလႆႈၸႂ်ႉမၢၵ်ႇထၢတ်ႈၶႄး လႆႈၸႂ်ႉပႅတ်ႉထရီႇ သဵပ်ႇၾႆးၾႃႉသေ ၸင်ႇၵွႆႈၸႂ်ႉလၢတ်ႈတေႃႇၵၼ်လႆႈ။ ပေႃးၾႆးၾႃႉမူတ်းယဝ်ႉၵေႃႈ မၼ်းလၢတ်ႈတေႃႇၵၼ်ဢမ်ႇလႆႈ။ မၼ်းလႆႈၸႂ်ႉၾႆးၾႃႉၶႃႈ တူဝ်ၼပ်ႉၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉၶႃႈ မီးႁႅင်းလိူဝ် ပေႇတၢင်ႇၵလႃးၶႃႈဢေႃႈ။ တူဝ်ၼပ်ႉၼႆႉ မီးႁႅင်းလိူဝ်ပေႇတၢင်ႇၵလႃး။ ပေႃးဝႃႈပေႇတၢင်ႇၵလႃးၼႆႉ ပေႃႈသြႃႇၵေႃႈပဵၼ်သြႃႇပေႇတၢင်ႇၵလႃးၵေႃႉၼိုင်ႈ။ ပေႃးႁဝ်းတေတူၺ်းမႁႃႇပုတ်ႈတႅင်ႇၼႆ ႁဝ်းတေဝႃႈ ၼႂ်းပီၼႆႉတေပဵၼ်ၼႆ၊ ၼႂ်းလိူၼ်ၼႆႉတေပဵၼ်ၼႆ ၼႆ။ ပေႃးဝႃႈၸူဝ်ႈလီ ႁဝ်းၵေႃႈႁေႃးလီ၊ ပေႃးၸူဝ်ႈမၼ်းဢမ်ႇလီ ႁဝ်းၵေႃႈႁေႃးဢမ်ႇလီ ႁႄႉပၼ်သတိမၼ်း။ မၼ်းၵေႃႈ သင်ဝႃႈၵူၼ်းၵေႃႉၼၼ်ႉသမ်ႉ ပဵၼ်ၵူၼ်းဝႆႈၽြႃးတႃႇသေႇ ႁဵတ်းတၢင်းလီၼမ်ၼမ်၊ ၵႆႉလွင်းသွမ်း ၵႆႉလူႇၵႆႉတၢၼ်း ၵႆႉလူႇၵႆႉဝႆႈၽြႃး ၵႆႉလူႇၵႆႉတၢၼ်း ၵႆႉႁဵတ်းတၢင်းလီ လၢတ်ႈလီ ႁဵတ်းလီ ဝူၼ်ႉလီ ၵူၼ်းဝႆႈၽြႃး ၵူႈၶမ်ႈၵူႈၼႂ် ပေႃးၼႆ ဢၼ်ႁဝ်းတၵ်ႉၵႂႃႇၸိူဝ်းၼၼ်ႉ မၼ်းပဵၼ်ႁႂ်ႈမဵဝ်းၶႃႈ။ သြႃႇတၵ်ႉၵႂႃႇၵေႃႈ တၵ်ႉၵႂႃႇႁႂ်ႈၼၼ်ၼႃႇ ၸွမ်းၵျၢမ်း ၸွမ်းပေႇတၢင်ႇၵလႃး ႁႂ်ႈတၵ်ႉၵႂႃႇ။ ၵူၺ်းၵႃႈ ပေႃးလွင်ႈႁၢႆႉတႄႉ မၼ်းၵိူတ်ႇၶိုၼ်ႈႁႂ်ႈဢိတ်းၶႃႈ။ ႁဵတ်းသင်လႄႈ မၼ်းၵိူတ်ႇၶိုၼ်ႈၼႆ ယွၼ်ႉဝႃႈ ၵူၼ်းၵေႃႉၼၼ်ႉ ပဵၼ်ၵူၼ်းလီၼႃႇ၊ ပဵၼ်ၵူၼ်းလီ ဝႆႈၽြႃးၵူႈၶမ်ႈ။ ပေႃးတေၼွၼ်းၵေႃႈ ဝႆႈၽြႃး၊ ပိူၼ်ႈႁွင်ႉဝႃႈ သူတ်ႇမုၼ်းၼႃႇၼႃႇ။ ပေႃးတေၼွၼ်းၵေႃႈ ဝႆႈၽြႃးႁေ ႁဵတ်းတၢင်းလီႁေ ၸင်ႇၵွႆႈၼွၼ်း။ ပေႃးတိုၼ်ႇမႃးၵေႃႈ ၶုၵ်းၸႂ်လႆႈ တၢင်ႇသွမ်းတေႃႇႁေ ဝႆႈၽြႃးႁေ ပေႃးတၼ်းတၼ်းၵေႃႈ ႁုင်ၶဝ်ႈလီၽၵ်းဝၢၼ် လွင်းသွမ်းႁေ ဢူဝ်ႈ ၵူၼ်းၸိူဝ်းၼႆႉၼႆႉ ၽေးမၼ်းထိုင်တူဝ်ၶဝ် ယၢၼ်ႇသူႇၼႆႉ မၼ်းၶဝ်ႈၸူးၶဝ်လႆႈ ၶဝ်ႁဵတ်းတၢင်းလီၼႃႇ။ ဢၼ်ၼႆႉ ႁဝ်းဝႃႈၼႂ်းပေႇတၢင်ႇၵလႃးႁဝ်းၼေႃႈ။ ၵမ်းၼႆႉ ပေႃးမႃးတူၺ်းတူဝ်ၼပ်ႉၼႆႉသမ်ႉ တူဝ်ၼပ်ႉၼႆႉ ႁႅင်းလိူဝ်ပေႇတၢင်ႇၵလႃး ဢၼ်ဝႃႈ လုင်းသြႃႇ တေလၢတ်ႈၼႄလွင်ႈတူဝ်ထူပ်းၼႃႇ။ ပေႃးၵူၼ်းၵေႃႉလႂ် ၼႂ်းၸဵတ်းတူဝ်လင်ၼႆႉ ပေႃးမၼ်းမီးသုၼ်ပေႃးၼႆ ဢမ်ႇႁိုင်ဢမ်ႇၼၢၼ်း မၼ်းတေပဵၼ်ၵိၼ်ႇသႃႇ သူပႂ်ႉတူၺ်းလႃႈၼႃႇ။ ပေႃးၵူၼ်းဢၼ်ၼႂ်းၸဵတ်းတူဝ်လင်ၼႆႉ ပေႃးမၼ်းမီးသုၼ်ပေႃးၼႆ ပေႃးဝႃႈၶႃႈၸႂ်ႉမႃး 20 ပီယဝ်ႉၼႆ ၼႆတႄႉ ပေႃးထွမ်ႇတႄႉလႃႈ တေလႆႈယိၼ်းၼႃႇ။ ပေႃး 20 ပီတႄႉ ပေႃးၸႂ်ႉမႃး 10 ပီပၢႆယဝ်ႉၼႆ ၼႆတႄႉ တေလႆႈယိၼ်းၼႃႇ။ ၵူၺ်းၵႃႈ ပေႃးၸႂ်ႉဢမ်ႇႁိုင် ပႆႇထိုင် 6 ပီတႄႉ ပႆႇပဵၼ်ၼႃႇ၊ ပႆႇထိုင် 3 ပီၵေႃႈ ပႆႇပဵၼ်။ ၵူၺ်းၵႃႈ ပေႃးဝႃႈၸႂ်ႉမႃးပဵၼ် 10 ပီယဝ်ႉၼႆ ပဵၼ်ၼႆၼႆ ပေႃးထွမ်ႇတႄႉလႃႈ တေပဵၼ်ၼႃႇ ပဵၼ်ၵိၼ်ႇသႃႇ။ ပေႃးၸႃႉဢၼ်မီးသုၼ် ၼႂ်းၸဵတ်းတူဝ်လင်ၼၼ်ႉၼႃႇ ပေႃးဢမ်ႇပဵၼ်ၵူႈၵေႃႉၵေႃႈ မၼ်းတေပဵၼ်မွၵ်ႈၶိုင်ႈပၢႆဝႃႈၼႃႇ။ ပေႃး 10 ၼႆ တေပဵၼ်မွၵ်ႈႁူၵ်းၵေႃႉ တႃႇသီႇၵေႃႉ တေဢမ်ႇပဵၼ်ၵေႃႈလႆႈၼႃႇ။ ပေႃးၼႂ်းၸဵတ်းတူဝ်လင်မီးသုၼ်ၼႃႇ သုၼ်မၼ်းတိုၼ်းတေပဵၼ်ၵိၼ်ႇသႃႇ။ ၼႆႉမၼ်းပဵၼ်ၶေႃႈမုၼ်း ဢၼ်လႆႈလဵပ်ႈႁဵၼ်း တီႈၶူးႁဝ်း တီႈသြႃႇႁဝ်း ဢၼ်ပိူၼ်ႈယူႇၼႂ်းၵုင်းထဵပ်ႈ ပိူၼ်ႈၵေႃႈလၢတ်ႈၸိူင်ႉၼႆၼႃႇ ပိူၼ်ႈၵေႃႈလၢတ်ႈၸိူင်ႉၼႆ။ ယဝ်ႉၵေႃႈ ဢၼ်ႁဝ်းတူဝ်ထူပ်းၵေႃႈဝႃႈ ၼႂ်းၸဵတ်းတူဝ်လင်ၼႆႉ ယႃႇႁႂ်ႈမီးသုၼ်ၼႃႇ။ ပေႃးဢမ်ႇမီးသုၼ်ၼႆ ၶႂ်ႈမီးသင် တူဝ်သင်ၵေႃႈလႆႈယူႇၼႃႇ။ ယႃႇႁႂ်ႈမီးသုၼ်ၵူၺ်းၵေႃႈ သိူဝ်းၸႂ်ဢႃႈ သိူဝ်းၸႂ်ဢႃႈ ယႃႇႁႂ်ႈမီးသုၼ်လႃးလႃး ၼႂ်းၸဵတ်းတူဝ်လင်။ ၵမ်းၼႆႉသမ်ႉ တူဝ်ၼပ်ႉဢၼ်ပၼ်မိူဝ်ႈၼႆႉသမ်ႉ ပဵၼ်တူဝ်ၼပ်ႉမဵတ်ႉတႃႇၼႃႇ မဵတ်ႉတႃႇ။ ပေႃးဝႃႈႁဝ်းႁဵတ်းၵၢၼ်ႁိူၼ်းပိူၼ်ႈ ပဵၼ်လုၵ်ႈၸၢင်ႈပိူၼ်ႈ ပဵၼ်ၵူၼ်းငၢၼ်းပိူၼ်ႈ ပိူၼ်ႈၼႆၵေႃႈ ပေႃႈလဵင်ႉမႄႈလဵင်ႉၵေႃႈ ငိုၼ်းလိူၼ်ၵေႃႈပၼ် ငိုၼ်းတွၼ်ႈၵေႃႈပၼ်ၶႃႈဢေႃႈၼႃႇ။ ပိူၼ်ႈဝႃႈ ပေႃးၵႂၢမ်းမိူင်းၼႆႉလႄႈ ၵႂၢမ်းမိူင်းထႆး ပိူၼ်ႈဝႃႈ ငိုၼ်းတိပ်ႉၼႆၶႃႈဝႃႈ။ ငိုၼ်းတိပ်ႉၼႆႉ ပွင်ႇဝႃႈ ပၼ်လိူဝ်ၼၼ်ႉၼႃႇၼေႃႈ။ ပေႃးဝႃႈလႆႈ 1 ဝၼ်း ဢမ်ႇၸႂ်ႈ 1 လိူၼ်ၼႆႉ တေလႆႈမႃး 7,000 ၼေႃႈ။ ပၵတိလႆႈ 7,000 ၵူၺ်း၊ ပၵတိၼႆႉလႆႈ 7,000 ၵူၺ်းၵႃႈ ပေႃးထိုင်လိူၼ်မႃး ပေႃႈလဵင်ႉၵေႃႈႁၵ်ႉ မႄႈလဵင်ႉၵေႃႈႁၵ်ႉ သမ်ႉလိူဝ်ပၼ်ထႅင်ႈ 2,000 မၼ်းၵေႃႈလႆႈ 9,000 9,000 ပိူၼ်ႈလိူဝ်ပၼ် 2,000။ ၼႆႉပဵၼ်တူဝ်ၼပ်ႉ ၽွၼ်းယွၼ်ႈ ဢၼ်တီႈၸႂ်ႉတူဝ်ၼပ်ႉမိူဝ်ႈၼႆႉၶႃႈ။ မိူဝ်ႈၼႆႉ ၼႃႇ မီးတူဝ်ႁၢင်ႈၽွင်ႈ ၼႃႇ မႃးၵႆႉၼႆႉ တႅမ်ႈဝႆႉၵႃႈၼႆႉ။ 6324 ၶႃႈ။ တီႈပေႃႈသြႃႇမႃးပၼ်မိူဝ်ႈၼႆႉ ဢၼ်ၼႆႉၼႃႇ ပေႃႈသြႃႇတေဢႃႇမၶၢမ်ႇပၼ်သူၵူႈၵေႃႉ ပေႃးဝႃႈသူၵေႃႉလႂ်လႄႈ မိူၼ်ၼင်ႇပေႃႈသြႃႇလၢတ်ႈမႃးမိူဝ်ႈၵႆႈၼၼ်ႉ ၽူဝ်ဢမ်ႇႁၵ်ႉၵေႃႈ မေးၵႂႃႇသိုဝ်ႉၸႂ်ႉ၊ မေးဢမ်ႇႁၵ်ႉၵေႃႈ ၽူဝ်ၵႂႃႇသိုဝ်ႉၸႂ်ႉ။ ဢမ်ႇမီးမေးသေပွၵ်ႈ ဢမ်ႇၼၼ်ၵေႃႈ ဢဝ်မေးလၢႆၵေႃႉၵေႃႈ ပိူၼ်ႈႁၵ်ႉဢမ်ႇၸေႈ ၵေႃႈၵႂႃႇသိုဝ်ႉၸႂ်ႉ။ ဢဝ်ၽူဝ်လၢႆပွၵ်ႈ ဢဝ်တႄႉဢဝ်လၢႆပွၵ်ႈၼႃႇ ဢမ်ႇၸေႈႁေၵေႃႈ ပေႃးဝႃႈလႆႈမႃး ပိူၼ်ႈဢိမ်ႇ ပိူၼ်ႈပိူဝ်ႇ ပိူၼ်ႈပၢႆႈပႅတ်ႈ ပိူၼ်ႈသွင်ႉပႅတ်ႈ ၵႂႃႇပႅတ်ႈ ဢမ်ႇႁိုင်ဢမ်ႇၼၢၼ်း ပဵၼ်ၸိူင်ႉၼႆမႃး လၢႆပွၵ်ႈလၢႆၽဝ်ႇၼႃႇ။ သူၸဝ်ႈၵႂႃႇသိုဝ်ႉၸႂ်ႉၼႃႇ။ ၼႆႉ တႅမ်ႈလူင်းၵႂႃႇ 6324 မၼ်းတေၸွႆႈလႆႈ ၵူၼ်းဢၼ်ပဵၼ် ၶၢၼ်ၸႂ်လွင်ႈတၢင်းႁၵ်ႉ ဝႃႈၶႃႈၶႂ်ႈမီးၼႃႈႁိူၼ်းလီၵေႃႈပေႃးယဝ်ႉ၊ ပေႃးမီးၼႃႈႁိူၼ်းလီတႄႉ ပေႃးၵၢၼ်တႄႉၶႃႈႁဵတ်းလႆႈ ယူႇလီၵိၼ်ဝၢၼ် မီးႁႅင်းႁဵတ်းလႆႈ။ ၵူၺ်းၵႃႈ ၼႃႈႁိူၼ်းၶႃႈၼႆႉ ဢၼ်တူဝ်ႁိူဝ်ႉယမ်ႉၵႃး ပေႃးမိူဝ်းႁိူၼ်း ၸႂ်သမ်ႉႁိူဝ်ႉထႅင်ႈ ပေႃႈသြႃႇဢိူၺ်း ၼႆ ပိူၼ်ႈၵႆႉဝႃႈၸိူင်ႉၼႆ။ ၵေႃႈပေႃးၸိူင်ႉၼၼ်ၵေႃႈ ပေႃႈသြႃႇၵေႃႈ ဢဝ်မႃးပၼ်သူၸဝ်ႈ တူဝ်ၼပ်ႉ 6324 သိုဝ်ႉပဵၼ်မၢႆၸၢၵ်ႈလၢတ်ႈသူၸဝ်ႈဝႆႉၵူႈၵေႃႉ။ ၸႂ်ႉၸွမ်းၵၼ်လၢႆဢၼ်ၵေႃႈလႆႈၼႃႇ၊ ၸႂ်ႉႁႃႈႁူၵ်းဢၼ်ၵေႃႈလႆႈ။ ၵူၺ်းၵႃႈ တေလႆႈသႂ်ႇၶိူင်ႈဝႆႉ၊ ယဝ်ႉၵေႃႈ တေလႆႈသဵပ်ႇထၢၼ်ႇဝႆႉ၊ ယဝ်ႉ တေလႆႈသႂ်ႇငိုၼ်းဝႆႉ၊ ယဝ်ႉၵေႃႈ တေလႆႈထူဝ်း 1 ဝၼ်း 1 ပွၵ်ႈၼႃႇ။ ပေႃးဢမ်ႇၸၢင်ႈထူဝ်းတေႃႇၽႂ်ၵေႃႈ ဢဝ်ၶိူင်ႈသၢႆႉ ထူဝ်းၸူးၶိူင်ႈၶႂႃၼႃႇ။ ပေႃးႁဝ်းဢမ်ႇႁပ်ႉ မၼ်းၵေႃႈဢမ်ႇသဵင်ႈငိုၼ်း။ ဢဝ်ၶိူင်ႈၶႂႃ ထူဝ်းမႃးတၢင်းသၢႆႉ။ ပေႃးႁဝ်းမီးသွင်ၶိူင်ႈၼႃႇ၊ ႁဝ်းမီးသွင်ၶိူင်ႈၼႆႉ၊ ႁဝ်းမီးသွင်ၶိူင်ႈ ႁဝ်းၵေႃႈ ဢဝ်ၶိူင်ႈၼႆႉ ထူဝ်းမႃးၸူးၶိူင်ႈၼႆႉ၊ ဢဝ်ၶိူင်ႈၼႆႉ ထူဝ်းမႃးၸူးၶိူင်ႈၼႆႉ။ ႁဵတ်းၸိူင်ႉၼႆၶႃႈ။ သိုဝ်ႉႁေ သႂ်ႇၶိူင်ႈဝႆႉၸိူင်ႉၼႆၵေႃႈ ထၢတ်ႈမၼ်းၶိုၼ်ႈဢဝ်ၶႃႈ။ ယဝ်ႉၵေႃႈ တိူမ်းငိုၼ်းဝႆႉတႃႇသေႇ၊ သႂ်ႇငိုၼ်းဝႆႉတႃႇသေႇ၊ ယဝ်ႉၶႃႈ ႁႂ်ႈၸႂ်ႉလႆႈတႃႇသေႇ။ 1 ဝၼ်း 1 ပွၵ်ႈ ႁဝ်းထူဝ်းမႃးၸူးၶိူင်ႈၼႆႉၼႃႇ၊ ထူဝ်းမႃးၸူးၽူင်းတူဝ်ၼႆႉ၊ လုၵ်ႉၽူင်းဢၼ်ၼႆႉ ၶိုၼ်းထူဝ်းမႃးၸူးၽူင်းဢၼ်ၼႆႉ ႁဵတ်းၼႆၵႃႈ။ ႁဝ်းၵေႃႉလဵဝ်ၵူၺ်း၊ တူဝ်ႁဝ်းၶိုၼ်းထူဝ်းၸူးတူဝ်ႁဝ်းၼႆႉ။ ပေႃးႁဝ်းၵႂႃႇထူဝ်းၸူးပိူၼ်ႈ ၵမ်းပိူၼ်ႈတေလႃႇ ပိူၼ်ႈတေဝႃႈ ဢမ်ႇမီးၵၢၼ်မီးငၢၼ်း ထူဝ်းမႃးႁင် ဢမ်ႇတၼ်း ဢမ်ႇမီးၶၢဝ်းယၢမ်းဢုပ်ႇ ပိူၼ်ႈဝႃႈၸိူင်ႉၼၼ်။ ႁဝ်းၵေႃႈဢမ်ႇၶႂ်ႈယိၼ်း ပိူၼ်ႈလႄႈ ႁဝ်းၵၼ်ႉၸႂ်ထိုင်ႁႂ်ႈထူဝ်းၵႂႃႇ၊ ႁဝ်းၶႂ်ႈယိၼ်းၶေႃႈၵႂၢမ်းလီၵႂၢမ်းဝၢၼ် တိုၵ်ႉၸႂ်ထိုင်ၼႆ ထူဝ်းမႃးၵေႃႈလီဢႃႈ တေလႆႈဢုပ်ႇၵၼ် ႁႂ်ႈႁဝ်းၶႂ်ႈယိၼ်းၸိူင်ႉၼႆၵူၺ်း။ ပေႃးထူဝ်းၵႂႃႇ ပိူၼ်ႈတေဝႃႈ ဢမ်ႇတၼ်းဢုပ်ႇ မီးၶၢဝ်းယၢမ်းၼႆၼႃႇ။ ဢလူဝ်းဢိူၺ်း ငိုၼ်းၵေႃႈသဵင်ႈႁေၼေႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းဢမ်ႇလႆႈယိၼ်းဢႃႈ ၵႂၢမ်းၶေႃႈၼႆႉ။ ႁဝ်းတေသိုဝ်ႉဝႆႉၽူင်းသွင်ဢၼ်ၸိူင်ႉၼႆ လုၵ်ႉၶိူင်ႈၼႆႉ လုၵ်ႉၽူင်းဢၼ်ၼႆႉ ထူဝ်းမႃးၸူးၽူင်းဢၼ်ၼႆႉ၊ လုၵ်ႉၽူင်းၼႆႉ ထူဝ်းမႃးၸူးၽူင်းၼႆႉ ၼႆၵူၺ်းၼႃႇ။ မၢႆၸၢၵ်ႈလၢတ်ႈ ဢၼ်ပေႃႈသြႃႇပၼ်မိူဝ်ႈၼႆႉ ၸွႆႈသူၸဝ်ႈလႆႈ ႁူဝ်ပၢၵ်ႇလႄႈ 80။ ဢၼ်တီႈ 20 ၼၼ်ႉ ႁႅင်းလႄႈ ၸွႆႈဢမ်ႇလႆႈၼႆ မၼ်းမိူၼ်ၸိူင်ႉပေႃႈသြႃႇဝႃႈ မိူဝ်ႈၵႆႈလၢတ်ႈၼႄၵႂႃႇဝႃႈ ၼမ်ႉၼႆႉ ပေႃးမၼ်းမီးၶိုင်ႈၵွၵ်းၵူၺ်းၼႃႇ ပေႃးသႂ်ႇထႅင်ႈ တွင်ႈၵႆတဵမ်။ ၼမ်ႉမၢင်ၵွၵ်းသမ်ႉ မၼ်းတဵမ်ပိၵ်ႉပိၵ်ႉဢႃႈ ပေႃးသႂ်ႇထႅင်ႈၵေႃႈလူၼ်ႉဢႃႈၼႃႇ။ ယွၼ်းၵိၼ်ၼႆၵမ်း။ မိူၼ်ၼင်ႇၼမ်ႉၼႆႉ ၵူၼ်းႁဝ်းၶႃႈၼႆႉၵေႃႈ ၵိူတ်ႇမႃးၼႆႉ ၵုသူဝ်ႇၵၢမ်ႇဢမ်ႇမိူၼ်ၵၼ်၊ ၵုသူဝ်ႇၵၢမ်ႇဢမ်ႇပဵင်းၵၼ်၊ ႁၼ်တူဝ်ဢမ်ႇႁၼ်ၵၢမ်ႇ။ ပိူၼ်ႈဝႃႈ ၵူၼ်းႁဝ်းၼႆႉ ႁၼ်တူဝ်ဢမ်ႇႁၼ်ၵၢမ်ႇ၊ ယႃႇပေသႄႉၵၼ်၊ ယႃႇပေၼႄးၵၼ်၊ ယႃႇပေထၢင်ႇလဵၵ်ႉၵၼ် ပိူၼ်ႈဝႃႈၸိူင်ႉၼၼ်။ ပိူၼ်ႈသင်ႇသွၼ်ၵၼ်ဝႃႈ ႁၼ်တူဝ်ဢမ်ႇႁၼ်ၵၢမ်ႇ၊ ယႃႇပေၼႄး ယႃႇပေသႄႉ ယႃႇပေပေႉၵိၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ ပေႃႈသြႃႇဢဝ်မႃးပၼ်သူၸဝ်ႈၼႆႉ ၸွႆႈလႆႈ ၵေႃႉလႂ်လႄႈၺႃး ဢၼ်ၼင်ႇပေႃႈသြႃႇလၢတ်ႈဝႃႈ ၽူဝ်ၶႃႈၼႆႉ မၼ်းႁၵ်ႉၶႃႈ ပေႃးပိူၼ်ႈတႄႉလၢတ်ႈတေႃႇလီၼႃႇ ပေႃးၶႃႈတႄႉ မၼ်းလၢတ်ႈတေႃႇလီၼႆ။ လုၵ်ႈၵေႃႈ ၵႂႃႇသိုဝ်ႉဝႆႉၸိူင်ႉၼႆ သႂ်ႇဝႆႉၵမ်းလဵဝ် သိုဝ်ႉႁႂ်ႈလႆႈၼႃႇ 6324။ ၵမ်းၼႆႉသမ်ႉ ၵူၼ်းၸၢႆးၵေႃႈသမ်ႉဝႃႈ မေးၶႃႈၼႆႉ လၢတ်ႈတေႃႇၶႃႈလီ ပေႃးၶႃႈလၢတ်ႈတေႃႇၼႆႉ လၢတ်ႈပိတ်းလၢတ်ႈပွတ်းႁႄႉ ပေႃးၸႃႉၼႆ ၸိူင်ႉၼႆၵေႃႈ ၵႂႃႇသိုဝ်ႉမၢႆၽူင်း မၢႆၸၢၵ်ႈလၢတ်ႈၸိူင်ႉၼႆ သႂ်ႇဝႆႉၵမ်းလဵဝ်။ သိုဝ်ႉၽူင်းလၢႆလုၵ်ႈၵေႃႈလႆႈ ပိူၼ်ႈတတ်းမတ်ႉ ၼိုင်ႈၵေႃႉတေလႆႈမီးၽူင်းသွင်လုၵ်ႈၵေႃႈ ပိူၼ်ႈတတ်းမတ်ႉ မီးႁူၵ်းလုၵ်ႈၵေႃႈလႆႈ ပေႃးမီးငိုၼ်းသိုဝ်ႉ မီးၸဵတ်းလုၵ်ႈၵေႃႈလႆႈၼႃႇ။ ပိူၼ်ႈဝႃႈႁင် ႁဝ်းလူဝ်ႇႁႂ်ႈတူဝ်ႁဝ်းၵျေႃႇ ႁဝ်းလူဝ်ႇႁဵတ်းႁႂ်ႈႁဝ်းၼႃႇ တူဝ်ႁဝ်းတေလႆႈၵျေႃႇ တၢင်းၵျေႃႇသိူဝ်းၸႂ် ႁဝ်းလူဝ်ႇႁဵတ်းႁင်းၵူၺ်းႁဝ်းၼႃႇ ၼႃႇ တူၺ်းလူး ၼႆႉ မီးလၢႆဢၼ်ၼႆႉ ၼိုင်ႈ သွင် သၢမ် သီႇ ႁႃႈ ၼႃႇ ႁႃႈဢၼ် ယဝ်ႉၵေႃႈ ဢၼ်ထၢႆႇထွတ်ႈ ထၢႆႇလၢႆႉသူတ်းထႅင်ႈဢၼ် ႁူၵ်းဢၼ်။ ၸဵတ်းဢၼ် ဢၼ်ၼႆႉထႅင်ႈ တႃႇၸႂ်ႉၼႃႈၵၢၼ် မီးႁႅင်းၵူၺ်း ၸဵတ်းဢၼ် သိုဝ်ႉလႆႈ ၼိုင်ႈၵေႃႉ သိုဝ်ႉလၢႆဢၼ်ၵေႃႈလႆႈ ပေႃးႁဝ်းငိုၼ်းၼမ် ႁဝ်းသိုဝ်ႉတီႈလဵဝ် ဢၼ်လႂ်ပေႃႇမႃးမႂ်ႇ ႁဝ်းၵေႃႈသိုဝ်ႉတီႈလဵဝ် ႁဵတ်းႁႂ်ႈ ပိူၼ်ႈဝႃႈ ၸၵ်ႉၵျဝလႃႇၼႆႉ ၸၵ်ႉၵျဝလႃႇ ၵမ်ႇၽႃႇလုၵ်ႈၼႆႉ ၶုၼ်ၽီၶုၼ်သၢင် ၶုၼ်သိၵျႃးၼႆႉ ၶဝ်သူင်ႇႁဝ်းမႃးၵိူတ်ႇပဵၼ်ၵူၼ်းၼႆႉ ႁႂ်ႈႁဝ်းမႃးၵျေႃႇၼႃႇ ႁႂ်ႈႁဝ်းမႃးၵျေႃႇ ယူႇၵျေႃႇၵျေႃႇ ဝႆႉၸႂ်ၵျေႃႇၵျေႃႇ ယဝ်ႉၵေႃႈ ႁဵတ်းတၢင်းလီ ႁဵတ်းၵၢၼ်လီ ထပ်ႉသၢင်ႈပႃႇရမီႇ ၶဝ်ၵေႃႈပၼ်ဢသၢၵ်ႈၶဝ်မႃးလၢႆပီၼႆႉ ပိူၼ်ႈတွၵ်ႇတၼ်းသိၵ်ႈမႃးယဝ်ႉၼႆဝႃႈၼႃႇ။ ပေႃးႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ႁဝ်းၵုသူဝ်ႇလီၼႃႇယဝ်ႉ ႁဝ်းၵေႃႈလူဝ်ႇယူႇၵျေႃႇၵျေႃႇၼႃႇ ႁႃတၢင်းၵျေႃႇတၢင်းသိူဝ်းၸႂ် ႁႂ်ႈတူဝ်ၸဝ်ႈၵဝ်ႇလႆႈမီးတၢင်းၵျေႃႇသိူဝ်းၸႂ်ၼႃႇ။ ဢၼ်လႂ်လီၵေႃႈ သိုဝ်ႉမႃးသႂ်ႇတူဝ်ၸဝ်ႈၵဝ်ႇ။ ၼႂ်းမိူဝ်ႈႁူႉဝႃႈ ပေႃးမီးၸိူင်ႉၼႆၼႆႉ တူဝ်ၸဝ်ႈၵဝ်ႇတေလႆႈလီ ႁဝ်းၵေႃႈသိုဝ်ႉမႃးၸႂ်ႉၼႃႇ ႁဝ်းၵေႃႈသိုဝ်ႉမႃးၸႂ်ႉ။ သင်ႁဝ်းဢမ်ႇလႆႈႁူႉ ဢၼ်ၼၼ်ႉတႄႉ သုတ်းတီႈႁဝ်းဢမ်ႇႁူႉ။ ပေႃးႁဝ်းႁူႉဝႃႈ ပေႃးသိုဝ်ႉၸိူင်ႉၼႆမႃးဝႆႉၼႆ တူဝ်ႁဝ်းတေလႆႈလီဝႃႈၼႆ ႁဝ်းၵေႃႈသိုဝ်ႉမႃး။ မိူၼ်ၼင်ႇပိူၼ်ႈဝႃႈ ပေႃးၵိၼ်ဢီႈယႃၼႆႉ ပဵၼ်ဢီႈယႃလီဝႃႈ ဢႃႇယုယိုၼ်းယၢဝ်းဝႃႈၼႆ ႁဝ်းၵေႃႈသိုဝ်ႉၵိၼ်။ ပေႃးၵိၼ်ဢၼ်ၼႆႉ ပဵၼ်ဢီႈယႃလီ ပၢႆးယူႇလီၵႅၼ်ႇၶႅင်ၼႆ ႁဝ်းၵေႃႈၵိၼ်။ မိူၼ်ၸိူင်ႉပိူၼ်ႈဝႃႈ ၵူၼ်းထဝ်ႈပိူၼ်ႈဝႃႈ ၵိၼ်မၢၵ်ႇမႆႉၼမ်ၵေႃႈၼၢၼ်းထဝ်ႈၼႃႇ၊ ၵိၼ်မၢၵ်ႇမႆႉၼမ်ၵေႃႈၼၢၼ်းထဝ်ႈ၊ ၵိၼ်ၶဝ်ႈၼမ်ၵေႃႈၼၢၼ်းႁင် ၼၼ်ႉၵႃႈ။ ၼႆႉ တူဝ်ၼပ်ႉဢၼ်ၼႆႉ မၼ်းၸွႆႈလႆႈသူၸဝ်ႈၼႃႇ။ ပေႃးဝႃႈသူၸဝ်ႈႁဵတ်းၵၢၼ်ႁိူၼ်းပိူၼ်ႈ ပေႃးဝႃႈၶႃႈၼႆႉ ၵႂႃႇယူႇၼႂ်းၵႄႈပိူၼ်ႈၼႆႉ ၵူၼ်းႁဵတ်းၵၢၼ်မိူၼ်ၵၼ် ပိူၼ်ႈႁၵ်ႉၶႃႈ။ ၵၢၼ်ၼၵ်းၼႆႉ ပိူၼ်ႈၸႂ်ႉၶႃႈႁဵတ်းတိၵ်းတိၵ်း၊ ၵၢၼ်ယၢပ်ႇၵၢၼ်ၼၵ်းၼႆႉ ၸႂ်ႉၶႃႈႁဵတ်း၊ ပိူၼ်ႈၸဝ်ႈၼႆႉ ဢီးလူၶႃႈၼႆ။ ပေႃးပဵၼ်ၸိူင်ႉၼၼ်ၵေႃႈ သိုဝ်ႉဢၼ်ၼႆႉၸႂ်ႉၼႃႇ၊ မၢႆၸၢၵ်ႈလၢတ်ႈၼႆႉ သိုဝ်ႉဢၼ်ၼႆႉၸႂ်ႉ။ တီႈဢၼ်ပေႃႈသြႃႇတႅမ်ႈလူင်းၵႂႃႇၼႆႉ 6324 ၼႆႉ ႁႂ်ႈမိူၼ်ၼႆလီလီၼႃႇ၊ ႁႂ်ႈယူႇတၢင်းပၢႆသုတ်းသုတ်းၼႃႇ။ ပေႃႈသြႃႇလၢတ်ႈတႃႇသေႇဝႃႈ သီႇတူဝ်ၼႆႉ လမ်ႇလွင်ႈလိူဝ်ပိူၼ်ႈၼေႃႈ၊ သီႇတူဝ်ၼႆႉ လမ်ႇလွင်ႈလိူဝ်ပိူၼ်ႈၼေႃႈ။ မၼ်းမိူၼ်မၢၵ်ႇၵႃး၊ မၢၵ်ႇၵႃးၼႆႉ မၼ်းမီးသီႇလုၵ်ႈ၊ ပေႃးမီးသီႇလုၵ်ႈၵေႃႈ ႁေႃႈၵၢင်လႂ်ၵေႃႈလႆႈ၊ ပဵၼ်ၸိူင်ႉၼၼ်ၼႃႇ။ ၵေႃႈ ပေႃးၸိူင်ႉၼၼ်လႄႈ ႁႂ်ႈသူၸဝ်ႈထွမ်ႇပေႃႈသြႃႇၵေႃႈ သိုဝ်ႉပၼ်တူဝ်ၵဝ်ႇ သိုဝ်ႉပၼ်ၵေႃႉႁၵ်ႉၼႃႇ။ ပေႃးႁၼ်ပေႃႈႁဝ်းမႄႈႁဝ်း ဢမ်ႇမႅၼ်ႈၵၼ်ၵေႃႈ သိုဝ်ႉပၼ်မႄႈႁဝ်း၊ ပေႃးမႄႈႁဝ်းဢမ်ႇႁၵ်ႉပေႃႈႁဝ်းၵေႃႈ သိုဝ်ႉပၼ်ပေႃႈႁဝ်း၊ ႁဝ်းၵေႃႈၸွႆႈပိူၼ်ႈလႆႈလူးၼႃႇ။ ပေႃးႁဝ်းၸွႆႈပိူၼ်ႈၼႆ ပိူၼ်ႈမီးတၢင်းသိူဝ်းၸႂ်၊ ပိူၼ်ႈလႆႈတူဝ်ၵျေႃႇၸႂ်ၵျေႃႇ၊ ႁဝ်းၵေႃႈလႆႈၵုသူဝ်ႇ။ ၼႂ်းၸၵ်ႉၵဝလႃႇ ၼႂ်းၵမ်ႇၽႃႇလုမ်ႈၾႃႉလူင်ၼႆႉ ပိူၼ်ႈၶုၼ်ၽီၶုၼ်သၢင် သူင်ႇႁဝ်းမႃးၵိူတ်ႇပဵၼ်ၵူၼ်း။ မိူဝ်ႈႁဝ်းလႆႈမႃးၵိူတ်ႇပဵၼ်ၵူၼ်း ႁဝ်းၵေႃႈလူဝ်ႇဝႆႉၸႂ်ၵျေႃႇၵျေႃႇ ယဝ်ႉၵေႃႈႁဵတ်းတၢင်းလီၼမ်ၼမ်ၼႃႇ။ လၢတ်ႈၵေႃႈလၢတ်ႈလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ဝူၼ်ႉၵေႃႈဝူၼ်ႉလွင်ႈလီ ၸွႆႈထႅမ်ပိူၼ်ႈ ႁႂ်ႈပိူၼ်ႈလႆႈလီၼႃႇ ႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈပိူၼ်ႈလႆႈၵျေႃႇလႆႈသိူဝ်းၼႃႇ ပဵၼ်လွင်ႈလီ။ တႅမ်ႈၵႂႃႇမိူဝ်ႈၵႆႈ 6324 ၼႃႇ။ ၵမ်းၼႆႉသမ်ႉတႅမ်ႈထႅင်ႈဢၼ်ၼိုင်ႈ။ ၵမ်းၼႆႉသမ်ႉတႅမ်ႈလူင်းၵႂႃႇထႅင်ႈဢၼ်ၼေႃႈၼႃႇ။ 4236 ၼႃႇ။ 4236 4236။ တႅမ်ႈသူင်ႇလူင်းၵႂႃႇဝႃႈ 4236 4236 ၼႃႇ တႅမ်ႈပၼ်ၼေႃႈ။ ၵေႃႉလႂ်မႃးႁဵတ်းၵေႃႈ ပေႃႈသြႃႇတေဢဝ်တၢင်းႁူႉ ၵူႈမဵဝ်းမဵဝ်း မႃးလူႇပၼ်သူၸဝ်ႈ။ ၵႃႈပဵၼ်လွင်ႈတူၺ်းႁိူၼ်းတူၺ်းယေး ၵႃႈပဵၼ်လွင်ႈတူၺ်းၵျူဝ်ႇၸႃႇတႃႇ တူၺ်းၵၢမ်ႇၸႃႇတႃႇ လွင်ႈတူၺ်းၼႃႈတႃ တူၺ်းလၢႆးမိုဝ်း လွင်ႈတူၺ်းတၢင်းႁူႉ ၵူႈမဵဝ်းမဵဝ်း ၵူႈပၢႆးပၢႆးၼႃႇ ပေႃႈသြႃႇတေႁႃႁႄႉၵေႃႈ မႃးလူႇပၼ်သူၸဝ်ႈ။ ၵေႃႉလႂ်မႃးႁဵတ်းၵေႃႈ ပေႃႈသြႃႇ ႁႂ်ႈပဵၼ်ၵူၼ်းၵၢမ်ႇလီ ႁႂ်ႈပဵၼ်ၵူၼ်းၵုသူဝ်ႇလီ ႁႂ်ႈပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင် ႁႂ်ႈပဵၼ်ၵူၼ်းမီးငိုၼ်းမီးၶမ်းၼမ် မီးယဝ်ႉမီးထႅင်ႈ ၼမ်ယဝ်ႉၼမ်ထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ လၵ်းလႅမ်ယဝ်ႉ လၵ်းလႅမ်ထႅင်ႈ မီးတၢင်းႁၵ်ႉယဝ်ႉ ၵျေႃႇသိူဝ်းၸႂ်ထႅင်ႈ မီးတၢင်းႁၵ်ႉထႅင်ႈ ႁႂ်ႈတၢင်းသိူဝ်းၸႂ်တဵမ်ထူၼ်ႈၵူႈၵေႃႉၶႃႈ။ ပေႃႈသြႃႇတေၼင်ႇၵႃႈပွင်ပဵၼ်လႆႈ တေၶတ်းၸႂ်ဢွၵ်ႇမႃးလၢတ်ႈၼႃႇ မိူဝ်ႈတၼ်း မိူဝ်ႈတၼ်းၼႃႇ မိူဝ်ႈတၼ်း။ တေႃႈလဵဝ်ၼႆႉ ပိူၼ်ႈပိၵ်ႉႁူင်းႁဵၼ်း ၼႃႈၵၢၼ်ၶူးသွၼ်ၵေႃႈ မိူဝ်ႈၵူႈပွၵ်ႈၼႆႉ လႆႈၵႂႃႇသွၼ် 1 ဝၼ်းၼႆႉ 2 ၸူဝ်ႈမူင်း။ တေႃႈလဵဝ်ၼႆႉ ဢမ်ႇလႆႈသွၼ်သင်ဢႃႈ ယူႇႁိူၼ်းတင်းဝၼ်းတင်းဝၼ်းဢႃႈၼႃႇ။ တၼ်း ၵူၺ်းၵႃႈ ဢမ်ႇၸႂ်ႈတၼ်းတႃႇသေႇၵေႃႈ မၢင်ပွၵ်ႈၵေႃႈဢမ်ႇတၼ်းၼႃႇ။ မိူဝ်ႈၼႆႉၵၢင်ဝၼ်းဢမ်ႇတၼ်း ၵေႃႈမီးယူႇ ၵၢၼ်မၢင်မဵဝ်းၵေႃႈၼႃႇ။ ၵေႃႈပေႃးတၼ်းၼႃႇ တေဢဝ်ၶၢဝ်းယၢမ်းတၼ်းႁေ ဢဝ်တၢင်းႁူႉလီလီမႃးပၼ်ပေႃႈမႄႈပီႈၼွင်ႉ တႆးၵေႃႉ တီႈၶႃႈႁၵ်ႉၵူႈၵေႃႉၶႃႈ ၼပ်ႉယမ်ၵူႈၵေႃႉၶႃႈ။ ၶႃႈႁၵ်ႉသူၸဝ်ႈၵူႈၵေႃႉ လႄႈၼပ်ႉယမ် ၵႃႇရဝ ၼပ်ႉယမ်သူၸဝ်ႈၵူႈၵေႃႉ။ သူၸဝ်ႈၵေႃႈမီးတၢင်းႁူႉၵူႈၵေႃႉ သူၸဝ်ႈၵေႃႈပဵၼ်ၵူၼ်းလီၵူႈၵေႃႉ မီးၼမ်ႉၵတ်ႉၵူႈၵေႃႉ မီးၵုသူဝ်ႇပႃႇရမီႇၵူႈၵေႃႉၼႃႇ။ ဢၼ်ႁဝ်းၵိူတ်ႇမႃးလႆႈယူႇၶူင်းၵၢင် လုမ်ႈၾႃႉၸၵ်ႉၵဝလႃႇဢၼ်လဵဝ်ၵၼ် လႆႈမႃးႁူပ်ႉထူပ်းၵၼ် လႆႈမႃးၵိူတ်ႇပဵၼ်ၵူၼ်းပၢၼ်လဵဝ်ၵၼ် လႆႈႁၼ်ၼႃႈၵၼ် လႆႈလၢတ်ႈတေႃႇၵၼ်ၼႃႇ လႆႈတၵ်ႉၵၼ် လႆႈဝႃႈပဵၼ်ၵူၼ်းၵုသူဝ်ႇလီတႄႉတႄႉၶႃႈၼႃႇ ၵုသူဝ်ႇလီတႄႉၶႃႈ။ မႂ်ႇသုင်ၶႃႈ။ ႁဝ်းလူဝ်ႇဝႆႉၸႂ်ၵျေႃႇၵျေႃႇ ဝႆႉၸႂ်သိူဝ်းသိူဝ်းၼႃႇ။ ပေႃးႁဝ်းလုၵ်ႉမႃးၵၢင်ၼႂ်ၼႆႉ ပေႃးႁဝ်းၸႂ်ၵျေႃႇၸႂ်သိူဝ်း တင်ႈတႄႇဢွၵ်ႇတီႈၼွၼ်း ႁဝ်းၵေႃႈလႆႈငိုၼ်းလီ လႆႈငိုၼ်းလီၵႄႈဝၼ်းၼၼ်ႉၼႃႇ။ ပေႃးႁဝ်းလႆႈၸႂ်လမ် မေႃးမႄး တွၵ်ႇတႅၵ်ႇၵၼ် တႄႇမိူဝ်ႈၸဝ်ႉၸဝ်ႉၼႆႉ တင်းဝၼ်းၼႆႉ ဢမ်ႇမီးလၢပ်ႈၼႃႇ။ ပေႃးလုၵ်ႈႁဝ်းတေၵႂႃႇႁူင်းႁဵၼ်း ပေႃးႁဝ်းပုၵ်းလုၵ်ႈ မၼ်းႁၢမ်ႈၼၢၼ်းလုၵ်ႉ ႁဝ်းသမ်ႉလႃႇ ႁဝ်းသမ်ႉပွင်ႉ ႁဝ်းသမ်ႉထႃႉ မၼ်းႁၢမ်ႈၼၢၼ်းၵိၼ်ၶဝ်ႈ ႁဝ်းသမ်ႉၸႂ်ႉၵိၼ် မၼ်းၵေႃႈဢမ်ႇၶႂ်ႈၵိၼ် ၵႃႈလႆႈၵိၼ်တင်းၼမ်ႉတႃယွႆႉၼႆ။ လုၵ်ႈဢွၼ်ႇႁဝ်းၵႂႃႇႁူင်းႁဵၼ်းၵေႃႈ မၼ်းၵေႃႈဝူၼ်ႉၼမ် ႁဵဝ်ႇၸႂ်လဵၵ်ႉၸႂ်ၼွႆႉ မၼ်းၵႂႃႇသွၼ်ၵေႃႈ မၼ်းတွင်းၶႃႈ။ မၼ်းၵႂႃႇႁူင်းႁဵၼ်းၵေႃႈ ၼၢမ်ႇၵီႈ ၶူးၵေႃႈတေထၢမ်ဝႃႈ လုၵ်ႈ ဝၼ်းၼႆႉ ငဝ်ၵႄႈလႃႇ ပဵၼ်သင်ၼႆ။ မႄႈလႃႇ မၼ်းၵေႃႈဝႃႈ ပေႃႈလႃႇ ၼႆ။ လုၵ်ႈဢွၼ်ႇၼၼ်ႉ ပဵၼ်ဝႃႈ တိုၵ်ႉမေႃၸိူင်ႉၼၼ်ၵႄႈၼေႃႈ။ ဢၵျွင်းဝႃႈ ၶဝ်ၶၢၼ်ႉလုၵ်ႉ ပေႃႈမႄႈႁႂ်ႈ လူဝ်ႇႁႂ်ႈလုၵ်ႉၵိၼ်ၶဝ်ႈ လူဝ်ႇႁႂ်ႈလုၵ်ႉဢၢပ်ႇၼမ်ႉ လုၵ်ႉတႅင်ႇတူဝ်ၼႃႇ။ မၼ်းဝူၼ်ႉႁဝ်းၸိူင်ႉၼၼ်ဝႃႈ ပေႃႈလႃႇ မႄႈလႃႇ မၼ်းၵေႃႈလၢတ်ႈၸိူင်ႉၶူးၸိူင်ႉၼၼ်ၼႃႇ။ ငဝ်ယူႇ ၵႂႃႇႁူင်းႁဵၼ်းၵေႃႈ ဢမ်ႇႁဵတ်းၵေႃႉၽႂ် ၼင်ႈငဝ်ဝႆႉတင်းဝၼ်း။ သၽႃႇဝၼႆႉ မိူၼ်ၼၼ်ၵူႈၵေႃႉၶႃႈ။ တူဝ်သူၸဝ်ႈၵေႃႈ ထွမ်ႇပႃႇသႃႇလၢတ်ႈဢႃႈ တိုၼ်းမိူၼ်ၼၼ်ၼႃႇ။ ပေႃးဝၼ်းလႂ်သူၸဝ်ႈၽိတ်းၵၼ် တင်ႈတႄႇမိူင်းလႅင်း ႁူဝ်မိူင်းသႂ် မေႃးမေးၵၼ် ဢမ်ႇမႅၼ်ႈၵၼ် ပေႃးၼႆ ဝၼ်းၼၼ်ႉၼႆႉ ဢမ်ႇမီးလၢပ်ႈဢိတ်းဢႃႈၼႃႇ။ တႄႇဝႃႈ ပေႃးဝၼ်းလႂ် ၵျေႃႇၵျေႃႇသိူဝ်းသိူဝ်း လုၵ်ႉမႃးၵေႃႈ ဢူဝ်ႈ ၶွပ်ႈၶုၼ်းၼႃႇ ၶွပ်ႈၶုၼ်းမွၼ်ႁူဝ် ၶွပ်ႈၸႂ်ၶႃႈ မွၼ်ႁူဝ် ၶွပ်ႈၸႂ်ၶႃႈ ၽႃႈၵၢင်ယုင်း ၶွပ်ႈၸႂ်ၶႃႈ ၵူႇတီႈၼွၼ်း ဢဝ်လူဝ်း ၼွၼ်းလပ်းလီတင်းၶိုၼ်း ၼွၼ်းလပ်းလီၼႃႇ ၶွပ်ႈၸႂ်ၼႃႇ ၽႃႈၵၢင်ယုင်း ၶွပ်ႈၸႂ်ၶႃႈ။ ပေႃးဝႃႈ ၽႃႈၵၢင်ယုင်းၼၼ်ႉ မၼ်းၵၢင်ပၼ်ႁဝ်းတင်းၶိုၼ်းၼႃႇ ယုင်းၵေႃႈ ဢမ်ႇၶူပ်းႁဝ်းႁႂ်ႈတူဝ်ၼႃႇ ႁဝ်းလႆႈၼွၼ်းၼႂ်းၽႃႈၵၢင်ယုင်း။ ၶွပ်ႈၸႂ်မွၼ်ႁူဝ် ပေႃးဢမ်ႇမီးမွၼ်ႁူဝ်ၼႆ ၶီႈၵွၼ်ႈၶေႃး ၼွၼ်းဢမ်ႇလႆႈၼႃႇ။ ၶွပ်ႈၸႂ်ၽႃႈႁူမ်ႇဢုၼ်ႇၼႃႇ။ ပေႃးမီးမေးၵေႃႈ ၶွပ်ႈၸႂ်ၼႃႇ တီႈမီးၵူႈၼွၼ်းယူႇႁိမ်းၶၢင်ႈၶၢင်ႈ မီးၵေႃႉႁၵ်ႉၼွၼ်းယူႇႁိမ်းၶၢင်ႈၶၢင်ႈ ဝႃႈၼႂ်းၸႂ်ႁဝ်းၼၼ်ႉၼႃႇ ၶွပ်ႈၸႂ် ဝႃႈၶွပ်ႈၸႂ်ၵူႈမဵဝ်းၵူႈမဵဝ်း ႁဝ်းမေႃၶွပ်ႈၸႂ်။ ၵူၼ်းဢၼ်မေႃၶွပ်ႈၸႂ်ၼၼ်ႉၼႃႇ ၵူၼ်းလၢပ်ႈလီ ၵူၼ်းၵုသူဝ်ႇလီ ၵူၼ်းၵၢမ်ႇလီ မီးငိုၼ်းငၢႆႈ။ ပေႃးႁဝ်းမီးပေႃႈမီးမႄႈ ႁဝ်းၵေႃႈၶွပ်ႈၸႂ်ပေႃႈႁဝ်း ၶွပ်ႈၸႂ်မႄႈႁဝ်း။ ႁဝ်းသိုဝ်ႉတၢင်းၵိၼ်ႁဝ်း မႄႈႁဝ်းၶႂ်ႈၵိၼ်သင်ၶႃႈ ပေႃႈၶႂ်ႈၵိၼ်သင်ၶႃႈ လၢတ်ႈတေႃႇပိူၼ်ႈလီလီ။ ပေႃးပိူၼ်ႈၶႂ်ႈၵိၼ်ၵေႃႈ ႁဝ်းၵေႃႈသိုဝ်ႉလဵင်ႉၼႃႇ။ ပေႃးပိူၼ်ႈဝႃႈ ဢမ်ႇၶႂ်ႈၵိၼ်သင်လုၵ်ႈဢိူၺ်း ၵေႃႈႁဝ်းၵေႃႈလႆႈလၢတ်ႈတေႃႇပေႃႈမႄႈ။ ပေႃးႁူႉၵုင်ႇၵျေးၸူးၼႆ ႁႃငိုၼ်းငၢႆႈ။ ယဝ်ႉၵေႃႈ ၵူၼ်းၼႆႉ ပေႃးၵူၼ်းႁူႉၵုင်ႇၵျေးၸူးၼႆ ဢသၢၵ်ႈယၢဝ်း ၼၢၼ်းတၢႆ ယဝ်ႉၵေႃႈ ႁႃငိုၼ်းငၢႆႈၼႃႇ။ သမ်ႉပေႃးဝႃႈ ပဵၼ်ၵူၼ်းမီးၵေႃႈ မၼ်းပဵၼ်ၵူၼ်းလႆႈၵိၼ်လႆႈယမ်ႉ ၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၵျေႃႇၸႂ်သိူဝ်းၸႂ် ပေႃးၵူၼ်းႁူႉၵျေးၸူးၼႆၼႃႇ။ မိူဝ်ႈၼႆႉ ဢဝ်တူဝ်ၼပ်ႉမႃးပၼ် ၶႅမ်ႉၶႅမ်ႉ ယဝ်ႉၵေႃႈ ပဵၼ်တူဝ်ၼပ်ႉတူဝ်ထူပ်းၼႃႇ ၸိူင်ႉၼႆၼႃႇ။ လႆႈၸႂ်ႉၼႂ်းၼႃႈၵၢၼ်မႃး ၶၢဝ်းတၢင်း ပေႃႈသြႃႇတႄႉ မွၵ်ႈ 7 ပီၼႆႉ ပေႃႈသြႃႇတႄႉ တႄႇဝႃႈ သြႃႇႁဝ်းတႄႉ ပိူၼ်ႈႁဵတ်းမႃး 10 ပီပၢႆၵေႃႉၼိုင်ႈၼႃႇ။ 10 ပီပၢႆၼႆႉ ပိူၼ်ႈႁဵတ်းတင်းဝၼ်းတင်းဝၼ်း။ ၵူၼ်းဢၼ်လႆႈၵႂႃႇလႅၵ်ႈမၢႆၸၢၵ်ႈလၢတ်ႈတီႈၸဝ်ႈၵေႃႈ မီးၼပ်ႉသႅၼ်ၵေႃႉၶႃႈဝႃႈၼႃႇ။ သြႃႇႁဝ်းၼႆႉ ဝႃႈၼပ်ႉသႅၼ်မၼ်းၼေႃႈ ၵူၼ်းမႃးလႅၵ်ႈၼႆႉ ပဵၼ်သႅၼ်သႅၼ်ၵေႃႉ။ တူဝ်ၼပ်ႉမႃးပၼ်မိူဝ်ႈၼႆႉ မၼ်းပဵၼ်တူဝ်ၼပ်ႉ ဢၵျူဝ်းလႆႈမဵတ်ႉတႃႇလီ တၢင်းႁၵ်ႉလီ ယဝ်ႉၵေႃႈ ႁႃငိုၼ်းငၢႆႈ။ ၵူၼ်းၼႆႉ ပေႃးထဝ်ႈမႃးၼႆႉ လၢတ်ႈၸိူင်ႉပေႃႈသြႃႇၼႆႉ ၵူႈၵေႃႉၼႃႇ။ ပေႃးထဝ်ႈမႃး ပေႃးမိူဝ်ႈၼုမ်ႇၼႆႉ ဢမ်ႇလၢတ်ႈ၊ ပေႃးထဝ်ႈမႃးၼႆႉ ဝႃႈႁိုဝ်ၼႆ လူဝ်ႇမီးမဵတ်ႉတႃႇၵူၺ်း ဝႃႈၼၼ်ၼႃႇ။ ပေႃးထဝ်ႈမႃး ၵူၼ်းထဝ်ႈၵူႈၵေႃႉ ဝႃႈၼႆ လူဝ်ႇမီးမဵတ်ႉတႃႇလီၵူၺ်းၼႃႇ။ မိူဝ်ႈၼုမ်ႇတႄႉ ၵမ်ႈၽွင်ႈ ၵႂႃႇသမ်းယႃႈၵတ်ႉၼႆႉၼႃႇ၊ ၵႂႃႇသမ်းယႃႈၵတ်ႉ။ ယႃႈၵတ်ႉ သမ်းၸပ်းၵွင်းလင်ဢႃႈႁွင်ႇ။ ၵမ်းၼႆႉ ပေႃးထဝ်ႈမႃးသမ်ႉ တေၵႂႃႇတိုၵ်းသိုၵ်းၵေႃႈ သမ်ႉဢမ်ႇမီးႁႅင်းဢႃႈၼႃႇ၊ ၵတ်ႉတႄႉၵတ်ႉဢိူဝ်ႈ။ ၵမ်းၼႆႉ ၵႂႃႇၸူးပိူၼ်ႈ ပိူၼ်ႈၵေႃႈ သမ်ႉဢမ်ႇဢဝ်၊ ထဝ်ႈၵေႃႈထဝ်ႈဢႃႈၼႃႇ။ သမ်ႉလူဝ်ႇႁႃငိုၼ်းဢႃႈ ၵမ်းၼႆႉ။ ပေႃးၵႂႃႇႁႃငိုၼ်းမႃးသမ်ႉ ငိုၼ်းသမ်ႉဢမ်ႇၶဝ်ႈ၊ မၼ်းသမ်ႉဝႃႈ ဢလူဝ်း မိူဝ်ႈၶႃႈၼုမ်ႇၼႆႉ ၶႃႈၵႂႃႇသမ်းယႃႈၵတ်ႉ သမ်းဝႆႉ တီႈသြႃႇၼႆႉ ယႃႈၵတ်ႉ ၼႆႉ လွတ်ႈၽေးလီၼႃႇ၊ ၵႂႃႇတိုၵ်းသိုၵ်းတႄႉ ဢမ်ႇဝၢတ်ႇဢမ်ႇတိူဝ်ႉပွၵ်ႈၼႃႇ။ ၵူၺ်းၵႃႈ ပေႃးထဝ်ႈမႃးၼႆႉၼႆႉ သမ်ႉလူဝ်ႇမဵတ်ႉတႃႇၼႆႉၼႃႇ၊ သမ်ႉၶိုၼ်းလူဝ်ႇၸိူင်ႉၼၼ်၊ မၼ်းယဝ်ႉတီႈမဵတ်ႉတႃႇ။ ၸင်ႇၼၼ်လႄႈ ပေႃႈသြႃႇၵေႃႈ ဢဝ်တူဝ်ၼပ်ႉမၼ်း ၶႅမ်ႉၶႅမ်ႉမႃးပၼ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈသိုဝ်ႉၸႂ်ႉ။ ယူႇမိူင်းတႆးၵေႃႈ သိုဝ်ႉတီႈမိူင်းတႆးၼႃႇ။ ၼႆႉ ယူႇမိူင်းတႆးလူးၼႆႉ ဢၼ်ယူႇတၢင်းၼႃႈပေႃႈသြႃႇၼႆႉ တီႈတၵ်ႉၶဝ်ႈမႃးၼႆႉၼႃႇ ႁူႉၸၵ်းၵၼ်ၼႃႇၼႆႉ ယူႇမိူင်းတႆး ပွတ်းႁွင်ႇပုၼ်ႉၼႃႇၼႆႉၵေႃႈၼႆႉၼႃႇ ယူႇၼႂ်းၸပ်းမိူင်းၶႄႇပုၼ်ႉၼႃႇၼႆႉၵေႃႈၼႆႉ ပီႈၼွင်ႉႁဝ်း ၸိူဝ်းယူႇဝဵင်းလႂ်ၵေႃႈ သိုဝ်ႉဝဵင်းၼၼ်ႉၼႃႇ၊ ယူႇလႃႈသဵဝ်ႈၵေႃႈ သိုဝ်ႉလႃႈသဵဝ်ႈ၊ ယူႇတၢင်ႉယၢၼ်းၵေႃႈ သိုဝ်ႉတၢင်ႉယၢၼ်းၼႃႇ။ ယူႇတီႈလႂ်ၵေႃႈ သိုဝ်ႉတီႈၼၼ်ႈဢႃႈၼေႃႈ။ ၵေႃႈဝႃႈ မၼ်းမီးၵူႈတီႈလူး ပိူၼ်ႈၶၢႆမၢႆၸၢၵ်ႈလၢတ်ႈၼႆႉ။ ၵူၺ်းၵႃႈ ႁဝ်းလူဝ်ႇႁူႉႁေ ၸင်ႇၵွႆႈၵႂႃႇသိုဝ်ႉၼႃႇ။ ပေႃးႁဝ်းဢမ်ႇႁူႉ ပေႃးႁဝ်းၵႂႃႇသိုဝ်ႉ ႁဝ်းၵေႃႈဢမ်ႇႁူႉဝႃႈ တေသိုဝ်ႉသင် ဝႃႈၸိူင်ႉၼၼ်။ ၵမ်းၼႆႉ ပေႃးၵႂႃႇသိုဝ်ႉ ၸွင်ႇတေလီဢမ်ႇလီ ဢမ်ႇႁူႉ ၼႆ သမ်ႉၼၵ်းၸႂ်။ ပေႃးၵႂႃႇထၢမ်ၵူၼ်းၶၢႆဝႃႈ မၢႆၸၢၵ်ႈလၢတ်ႈ တွင်ႇမီးႁႃႉၼႆ မီးဢိူဝ်ႈ လိူၵ်ႈဢဝ်လႄႈ ၼႆ။ တႄႇလီႇၼေႃးၼႆႉ MPT ၼႆႉ ဢီႈသင် ၼႂ်းမိူင်းတႆးႁဝ်းၼႆႉ မီးလၢႆၸိုဝ်ႈၼေႃႈ။ ပေႃးမိူင်းထႆးမီးသၢမ်ၸိုဝ်ႈ။ ပေႃးမိူင်းထႆးၼႆႉ ပိူၼ်ႈတေဝႃႈ တီႇထႅၵ်ႉၼႆႉ ဝၼ်းထူးၶေႃးၼႆႉ ထူးၼႆႉ ၼႆၼေႃႈ ဝႃႈၸိူင်ႉၼၼ်။ ပေႃးသိုဝ်ႉၼႂ်းမိူင်းထႆးၵေႃႈ သိုဝ်ႉသင်ၵေႃႈလႆႈ မၼ်းၵေႃႈမိူၼ်ၵၼ်ၶႃႈ။ ၶႂ်ႈသိုဝ်ႉသင်ၵေႃႈသိုဝ်ႉ ၶႂ်ႈသိုဝ်ႉတီႈလႂ်ၵေႃႈသိုဝ်ႉၼႃႇ။ ယဝ်ႉ ပေႃးဝႃႈသိုဝ်ႉတီႈလႂ်ဢမ်ႇလႆႈၵေႃႈ မႃးသင်ႇမႃးတီႈပေႃႈသြႃႇၼႃႇ။ တီႈပေႃႈသြႃႇတႄႉ မီးၵူႈမဵဝ်းၼႃႇ မီးတႃႇသေႇ ႁႃပၼ်လႆႈၼႃႇ။ ပေႃးဝႃႈဢမ်ႇမီးဝႆႉၵေႃႈ ႁႃပၼ်လႆႈၼႃႇ။ ၶႂ်ႈလႆႈတူဝ်ၼပ်ႉ ၽၢႆႇၸိူင်ႉႁိုဝ်ၵေႃႈလႆႈၼႃႇ။ ၵူၺ်းၵႃႈ ဢၼ်တီႈၼႄႉၼမ်းမိူဝ်ႈၼႆႉတႄႉ ပဵၼ်တူဝ်ၼပ်ႉ မဵတ်ႉတႃႇလီ တၢင်းႁၵ်ႉလီ ႁႃငိုၼ်းငၢႆႈ 6324 ၼႃႇ။ 6324 6324။ ၵမ်းၼႆႉ တေပၼ်ပေႃႈမႄႈလုၵ်ႈႁဵၼ်း။ ပေႃးၽႂ်မီးလုၵ်ႈၼႃႇ ပေႃးၽႂ်မီးလုၵ်ႈၵေႃႈ လွၼ်ႉၵႂႃႇႁူင်းႁဵၼ်း။ ပေႃးၽႂ်မီးလုၵ်ႈမီးလၢင်း တိုၵ်ႉသွၼ်လိၵ်ႈယူႇ ပေႃးၼႆ တွင်းဝႆႉၵူႈၵေႃႉၶႃႈ ပေႃႈသြႃႇမႃးပၼ်။ ဢၼ်ၼႆႉ သြႃႇႁဝ်းလၢတ်ႈမႃးဝႃႈ လႆႈၸၢမ်းတူၺ်းၼမ်ၼႃႇ ၼပ်ႉဢမ်ႇယဝ်ႉလႄႈ ပေႃးဝႃႈပဵၼ်မိုၼ်ႇပဵၼ်သႅၼ်ၼႃႇ ပဵၼ်မိုၼ်ႇပဵၼ်သႅၼ်ၼႃႇ လႆႈၸၢမ်းတူဝ်ထူပ်း ၵတ်ႉၵူႈၵေႃႉၶႃႈၼႆႉတႄႉၼႃႇ ၵတ်ႉၵူႈၵေႃႉ။ ႁဵတ်းၸိူင်ႉၼႆၶႃႈ ပေႃးဝႃႈ ၽႂ်မီးလုၵ်ႈမီးလၢင်းလႄႈ တိုၵ်ႉသွၼ်လိၵ်ႈၼေႃႈ ၼႃႇ ၽႂ်မီးလုၵ်ႈမီးလၢင်း တိုၵ်ႉသွၼ်လိၵ်ႈ တိုၵ်ႉၶိုၼ်ႈႁူင်းႁဵၼ်း ပေႃးၼႆၼႃႇ ႁႂ်ႈတီႈၶေႃးသိူဝ်ႈၼႆႉ ၼႂ်းၶေႃးသိူဝ်ႈၼႆႉ ၼႂ်းၶေႃးသိူဝ်ႈၼႆႉ ႁႂ်ႈတႅမ်ႈသႂ်ႇၼႂ်းၽႅၼ်ႇၼႃႇ တႅမ်ႈသႂ်ႇၼႂ်းၽႅၼ်ႇ ၼႂ်းၽႅၼ်ႇၶၢဝ်ၼႆႉ တႅမ်ႈလီလီ တႅမ်ႈႁေၵေႃႈ ယႃႉပွင်ႇၶေႃးသိူဝ်ႈ လုၵ်ႈဢွၼ်ႇႁူင်းႁဵၼ်းၼႆႉ ယႃႉပွင်ႇ ယႃႉပွင်ႇႁေၵေႃႈ ဢဝ်သေႇၶဝ်ႈၵႂႃႇၼႂ်းၶႃႈ။ ပေႃးသေႇၶဝ်ႈၵႂႃႇၼႂ်းၵေႃႈ ၶိုၼ်းယဵပ်ႉပၼ်လီလီ ၽႂ်ဢမ်ႇႁူႉၶႃႈ။ မီးမႄႈၵေႃႈႁူႉ ဢၼ်မႄႈပဵၼ်ၵူၼ်းသႂ်ႇ ပေႃးပေႃႈသႂ်ႇၵေႃႈ ပေႃႈၵေႃႈႁူႉၼႃႇ ၽႂ်ဢမ်ႇႁူႉၵေႃႈ လုၵ်ႈဢွၼ်ႇႁဝ်းပဵၼ်ၵူၼ်း ဢၵျၢင်ႉလီ တၢင်းယၢမ်ႈလီ ယဝ်ႉၵေႃႈ ၵၢၼ်ႁဵၼ်းလီ လီတႄႉတႄႉၼႃႇ။ တွင်းဝႆႉ ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၸိူဝ်းဢၼ်လႆႈငိၼ်းၵေႃႈ ဢဝ်ၸႂ်ႉတိုဝ်း ၸိူဝ်းဢၼ်မီးလုၵ်ႈမီးလၢင်း မီးလုၵ်ႈမီးလၢၼ် ၸိူဝ်းဢမ်ႇမီးလုၵ်ႈမီးလၢင်းၵေႃႈ သျႄးဝႆႉ ၽိူဝ်ႇဝႃႈ ဝၼ်းၼိုင်ႈ မီးလုၵ်ႈမႃး တေလႆႈဢဝ်ၸႂ်ႉၼႃႇ၊ မီးလုၵ်ႈမီးလၢၼ်မႃး တေလႆႈၸႂ်ႉ။ ၸိူဝ်းဢၼ်မီးတႆးၵေႃႉ တီႈလႂ်တီႈလႂ် ႁႂ်ႈၶဝ်လႆႈၼႆၵေႃႈ သျႄးသူင်ႇပၼ်ၼႃႇ။ ဢၼ်ၼႆႉ ပုၼ်ႈတႃႇၸႂ်ႉယဝ်ႉၵေႃႈ လုၵ်ႈဢွၼ်ႇၼႆႉလီၼႃႇ။ ပေႃးလုၵ်ႈဢွၼ်ႇၵေႃႉလႂ်တိတ်းၵဵမ်း လုၵ်ႈဢွၼ်ႇၵေႃႉလႂ်ဝႃႈယၢပ်ႇ ၵူၼ်းၵေႃႉလႂ်လွၼ်ႉတိုဝ်း လွၼ်ႉသွၼ်ယၢပ်ႇ လုၵ်ႈဢွၼ်ႇၶၢၼ်ႉသွၼ်လိၵ်ႈ လုၵ်ႈဢွၼ်ႇမၼ်း မႃးႁဝ်းဝႃႈ မဵဝ်းၵေႃႈမဵဝ်း ႁဵတ်းၼႆၵႃႈ မၼ်းမိူၼ်ၼင်ႇၸႂ်ႁဝ်းၼႆႉ ႁဝ်းၶႂ်ႈႁႂ်ႈပဵၼ်ၵူၼ်းလီ ႁဝ်းၶႂ်ႈႁႂ်ႈၶတ်းၸႂ်ႁဵၼ်းလိၵ်ႈ ၼႃႇ ၶတ်းၸႂ်ႁဵၼ်းလိၵ်ႈႁဵၼ်းလၢႆး ၼႂ်းၸႂ်ႁဝ်းတႄႉၼႃႇ။ ပေႃးပဵၼ်ၸဝ်ႈသၢင်ႇဢွၼ်ႇၵေႃႈ ႁဝ်းပေႃးမႃးႁိူၼ်းႁဝ်းၵေႃႈ ယဵပ်ႉသႂ်ႇတီႈသၢင်ႇၵၢၼ်းၼၼ်ႉၼႃႇ ယဵပ်ႉသႂ်ႇတီႈသၢင်ႇၵၢၼ်း တီႈၸဵင်ႇၼၼ်ႉၼႃႇ ယဵပ်ႉသႂ်ႇၼႂ်းၼၼ်ႉၼႃႇ ၽႂ်ဢမ်ႇႁၼ်။ တူဝ်ၼပ်ႉဢၼ်ၼႆႉသမ်ႉၼႃႇ လႄႈ ပေႃးသြႃႇတႅမ်ႈပၼ်ၼႂ်းၼၼ်ႉၼႃႇ တေလႆႈႁၼ်ၵူႈၵေႃႉၼေႃႈ။ တေလႆႈတႅမ်ႈပၼ်ၼႂ်းၶေႃႈၵႂၢမ်း ဢၼ်သူၸဝ်ႈတူၺ်းၼၼ်ႉၼႃႇ တႅမ်ႈမႃးၶႃႈ။ တႅမ်ႈလူင်းၵႂႃႇၶႃႈ။ 2415 2415 ထႅင်ႈၼိုင်ႈ 2415 2415 ၼႃႇ။ ပေႃးဝႃႈ လုၵ်ႈလၢင်းႁဝ်းသႂ်ႇ လုၵ်ႈလၢင်းႁဝ်းၼႆႉ မေႃလဵၼ်ႈၸၢၵ်ႈလၢတ်ႈ တႄႉဝႃႈ ပေႃးသြႃႇ မေႃလဵၼ်ႈၸၢၵ်ႈလၢတ်ႈ တႄႉ ႁဝ်းတေႁိုဝ်ၼႆၵေႃႈ ၼႆၶႃႈၼႄႇ။ ၵႂႃႇသိုဝ်ႉ 2415 ၼႆႉ ပၼ်မၢႆၽူင်းၵေႃႉၼၼ်ႉ ၵူၺ်းၼႃႇ ႁႂ်ႈယူႇတၢင်းလင်သုတ်းၼႃႇ။ ဢၼ်ပေႃးသြႃႇဝႃႈ သီႇတူဝ်တၢင်းလင်သုတ်းၼႆႉ လမ်ႇလွင်ႈလိူဝ်ပိူၼ်ႈၼႃႇ။ ႁႂ်ႈယူႇတၢင်းလင်သုတ်း ႁႂ်ႈယူႇတၢင်းလင်သုတ်း ႁႂ်ႈပဵၼ် 2415 ႁႂ်ႈယူႇတၢင်းလင်သုတ်း။ လပ်ႉလွင်း ဢႃႇမၶၢမ်ႇ ပၼ်သူၸဝ်ႈၼႃႇ 90% ၼႃႇ 90% လႆႈဢၵျူဝ်း။ ၵူၺ်းၵႃႈ ဢၼ်ၵိုတ်းထႅင်ႈ 10 ၼၼ်ႉ ႁဵတ်းသင်လႄႈ ဢမ်ႇလႆႈၼႆ မၼ်းၵေႃႈမိူၼ်ပေႃးသြႃႇလၢတ်ႈၼႆႉၼႃႇ ၼႆႉၼႃႇ ၼႆႉ မၢင်ၵေႃႉၼႆႉ ၵိူတ်ႇမႃးၼႂ်းၼမ်ႉၼႆႉ လႆႈမႃးၶိုင်ႈၵွၵ်းၵူၺ်း မၼ်းဢမ်ႇတဵမ်ၼႃႇ။ ပေႃးမၼ်းဢမ်ႇတဵမ်ၵေႃႈ လႆႈသႂ်ႇထႅင်ႈ ၸင်ႇၵွႆႈတဵမ် သႂ်ႇလၢႆပွၵ်ႈ ၸင်ႇၵွႆႈတဵမ်။ မၢင်ၵေႃႉၼႆႉ ၵိူတ်ႇမႃးတဵမ်ပိၵ်ႉပိၵ်ႉ ပေႃးသႂ်ႇထႅင်ႈၵေႃႈလူၼ်ႉ။ ၵုသူဝ်ႇၵိူတ်ႇမႃး ဢမ်ႇပဵင်းၵၼ်၊ ပႃႇရမီႇၵိူတ်ႇမႃး ဢမ်ႇပဵင်းၵၼ်၊ ၼမ်ႉၵတ်ႉၵိူတ်ႇမႃး ဢမ်ႇပဵင်းၵၼ်၊ ပိင်ႇၺႃႇပႃႇရမီႇၵိူတ်ႇမႃး ဢမ်ႇပဵင်းၵၼ် ၵၼ်ႇတေႃးၶႃႈ ပႃႇရမီႇ ဢမ်းၼၢတ်ႈ ၵူႈမဵဝ်းမဵဝ်းၼႆႉ ၵိူတ်ႇမႃး မၼ်းဢမ်ႇမိူၼ်ၵၼ်ႁေၵေႃႈ ၼႃႇ ၼႆႉ ၵေႃႉၼႆႉ တႅမ်ႈၶိုၼ်ႈမႃးပၼ်ထႅင်ႈၵေႃႉၵေႃႈ 2415 ၼႆႉ ၽႂ်မီးလုၵ်ႈ ၽႂ်မီးလၢင်း ၽႂ်မီးလုၵ်ႈလီလၢင်းမျၢတ်ႈ ၽႂ်မီးလုၵ်ႈလီလၢင်းမၢၼ်ႇ ၽႂ်မီးလုၵ်ႈမီးလၢၼ် ၶႂ်ႈႁႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈႁႂ်ႈဝႃႈငၢႆႈထွမ်ႇၵႂၢမ်း ၶႂ်ႈႁႂ်ႈပဵၼ်ၵူၼ်းလီ ၶႂ်ႈႁႂ်ႈဢၵျၢင်ႉလီ တၢင်းယၢမ်ႈလီ ႁႂ်ႈပဵၼ်လွၼ်ႉလီ လီႁၵ်ႉ ယႂ်ႇမႃးႁႂ်ႈလႆႈပိုင်ႈ ၼႆဢႃႈ။ ပၼ်သူၸဝ်ႈမိူဝ်ႈၼႆႉၼႆႉ တၢၼ်ႇၽူင်းၽႅတ်ႈဢမ်ႇလႆႈၼႆႉ ၵႃႈၽၼ် ၵၼ်ႇတေႃးၶႃႈ ၵႃႈၶၼ်မၼ်းတႅပ်းတတ်းဢမ်ႇလႆႈၼႃႇ။ ၵႃႈယႂ်ႇထူၼ်ႈၼႆႉ ပၼ်မိူဝ်ႈၼႆႉ ပၼ်ၵႂႃႇသၢမ်တွႆႇဢဝ်မိူဝ်ႈၼႆႉၼေႃႈ သၢမ်တွႆႇဢႃႈ ပၼ်ၵႂႃႇသၢမ် ပၼ်ၵႂႃႇသၢမ် သၢမ် သၢမ်ဢၼ်ၼႃႇၼေႃႈ သၢမ်ဢၼ်ၼႆႉၵႃႈ ၸႂ်ႉၽူင်းလႆႈသၢမ်လုၵ်ႈဢဝ်ဢႃႈ ၸႂ်ႉၸၢၵ်ႈလၢတ်ႈလႆႈသၢမ်လုၵ်ႈဢႃႈ။ တႃႇလုၵ်ႈၼိုင်ႈမီး တႃႇလုၵ်ႈၼိုင်ႈမီး ႁႂ်ႈၵႂႃႇပၢႆ ႁႂ်ႈပဵၼ် 2415 ဢၼ်ၼႆႉလုၵ်ႈၼိုင်ႈ။ ထႅင်ႈလုၵ်ႈၼိုင်ႈသမ်ႉ 6324 ဢၼ်ၼႆႉသမ်ႉလုၵ်ႈၼိုင်ႈ မီးၽူင်းသၢမ်လုၵ်ႈ ၶႅမ်ႉၼႃႇယဝ်ႉ။ ဢထိပ်ႉပႄႇမၼ်းမိူၼ်ၵၼ်ၶႃႈ ဢထိပ်ႉပႄႇမၼ်းမိူၼ်ၵၼ် 6324 ဢထိပ်ႉပႄႇၵႂႃႇမဵဝ်း ၼမ်ႉၵေႃႈ မိူဝ်ႈၵႆႈၼႆႉ 4236 ဢထိပ်ႉပႄႇၵႂႃႇမဵဝ်း။ ၵူၺ်းၵႃႈ ဢၼ်ၽွၼ်းလီမိူၼ်ၵၼ်ႁႃႉၼႆ ၽွၼ်းလီမိူၼ်ၵၼ်ၶႃႈ။ ၽွၼ်းလီၼႆႉ မၼ်းတေပၼ်မဵတ်ႉတႃႇလီ တၢင်းႁၵ်ႉလီ ႁႃငိုၼ်းငၢႆႈ။ ပေႃးႁဵတ်းလုၵ်ႈၼွင်ႉပိူၼ်ႈၵေႃႈ ငိုၼ်းလိူၼ်ၼႆႉလႆႈ 7000 ၼႆ ပေႃးထိုင်လိူၼ်ပိူၼ်ႈပၼ် 9000 ပိူၼ်ႈႁၵ်ႉႁဝ်းၼႃႇ ႁိူဝ်ႉ ပၼ်မႃးၸၢႆႇ 2000 ၼႆ ပိူၼ်ႈဝႃႈၼၼ်။ ပိူၼ်ႈယိုၼ်ႈပၼ်ထႅင်ႈ ပိူၼ်ႈမဵတ်ႉတႃႇတီႈႁဝ်းဢႃႈၼႃႇ။ ၵူႈၶိင်ႇၵူႈယၢမ်း ပိူၼ်ႈမဵတ်ႉတႃႇႁဝ်း၊ ႁၼ်ၼႃႈၵေႃႈမဵတ်ႉတႃႇ၊ လႆႈယိၼ်းသဵင်ၵေႃႈမဵတ်ႉတႃႇၼႃႇ။ ပိူၼ်ႈမဵတ်ႉတႃႇႁဝ်း ပိူၼ်ႈႁၵ်ႉႁဝ်း။ ၸိူဝ်းဢၼ်ပဵၼ်မႄႈၵႃႉ မႄႈၵႃႉ ႁဝ်းဝႃႈ ၽိုၵ်းၵႃႉၽိုၵ်းၶၢႆ မႄႈၵႃႉ ၶၢႆတၢင်းၶၢႆၼႃႇ။ ဢၼ်ၼႆႉ ၸႂ်ႉလႆႈမူတ်းဢႃႈ တီႈပေႃႈသြႃႇပၼ်ၼႆႉၼႃႇ။ ဢၼ်တီႈပၼ်လုၵ်ႈဢွၼ်ႇ ဢၼ်တီႈပၼ်လုၵ်ႈဢွၼ်ႇႁူင်းႁဵၼ်း ဢၼ်ၼၼ်ႉၵေႃႈ မႄႈၵႃႉၵေႃႈၸႂ်ႉလႆႈၼႃႇ။ ၽွၼ်းလီမၼ်း ဢၼ်ပၼ်လုၵ်ႈဢွၼ်ႇႁူင်းႁဵၼ်းၼၼ်ႉ မၼ်းပဵၼ်ပိင်ႇၺႃႇၶႃႈဢေႃႈ၊ မၼ်းပဵၼ်ပိင်ႇၺႃႇ။ သီႇႁႃႈၼႆႉ ပိင်ႇၺႃႇလီ ၺၢၼ်ႇလီၼႃႇ ပဵၼ်ၵူၼ်းလီ ၶတ်းၸႂ်ႁဵၼ်းၼႃႇ သီႇႁႃႈၼႆႉ။ 14 ၼႆႉ ပဵၼ်ၶုၼ်ႁေႃၶမ်း ၼႂ်းလွင်ႈၵၢၼ်ဝၢင်းၽႅၼ်ၸီးဝိတ်ႉၸဝ်ႈၵဝ်ႇၼႆႉ သုတ်းယွတ်ႈဢႃႈ။ 14 ၼႆႉၼႃႇ ပဵၼ်ၶုၼ်ႁေႃၶမ်းမၼ်းၼႃႇ ၼႂ်းၵၢၼ်ဝၢင်းၽႅၼ်ၸီးဝိတ်ႉၼႆႉ။ ၵႂၢမ်းတႆးႁဝ်းတႄႉ ပိူၼ်ႈတေဝႃႈ ပူၵ်းပွင်တူဝ်ၵဝ်ႇၼႃႇ။ ၼႃႈၵၢၼ်ပူၵ်းပွင်တူဝ်ၵဝ်ႇ မၼ်းတေႁဵတ်းဝႆႉဝႃႈ ဢသၢၵ်ႈဢၼ်ၼႆႉ ႁႂ်ႈဢၢၼ်းႁႂ်ႈပဵၼ်ၼႆ၊ ဢသၢၵ်ႈဢၼ်ၼႆႉ တေႃႇထိုင်ၵႃႈၼႆႉ ဢၢၼ်းႁႂ်ႈပဵၼ်ၼႆၼႆႉ မၼ်းတမ်းဝၢင်းဝႆႉ ၵၢၼ်ပူၵ်းပွင်သၽႃႇဝမၼ်းၼႆႉ ၶႅမ်ႉလႅပ်ႈၵမ်းလဵဝ် 14 ၼႆႉၼႃႇ။ ၵမ်းၼႆႉသမ်ႉပဵၼ် 2415 ၼႃႇ။ 24 ၼႆႉသမ်ႉ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ မေႃလၢတ်ႈမေႃၸႃ ၵူမ်ႈၵူမ်ႈဢွၼ်ႇဢွၼ်ႇ ဢူၼ်ႈဢွၼ်ႇ ႁူႉၸၵ်းတီႈသုင်တီႈတႅမ်ႇၼႃႇ 24 ၼႆႉၼႃႇ။ 2442 ၼႆႉ မၼ်းပဵၼ်တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ယဝ်ႉလၵ်းလႅမ်ၼႃႇ ၼႃႇ။ 2442 ၼႆႉ ပဵၼ်ၵူၼ်းလၵ်းလႅမ် ယဝ်ႉၵေႃႈပဵၼ်ၵူၼ်းႁူႉတီႈသုင်တီႈတႅမ်ႇ ယဝ်ႉၵေႃႈမေႃလၢတ်ႈ မေႃၵပ်းသိုပ်ႇ။ ထၢႆႇထွတ်ႈသူတ်းယူႇ။ ဢေႃႈၶႃႈ ဢေႃႈၶႃႈ။ မိူဝ်ႈၼႆႉ တႅမ်ႈဝႆႉလီလီ သျႄးဝႆႉၵူႈၵေႃႉၵူႈၵေႃႉၼႃႇ၊ သျႄးဝႆႉၼႂ်းၽူင်းၽႂ်ၽူင်းမၼ်းၼႃႇ၊ ၼႂ်းၸၢၵ်ႈလၢတ်ႈၽႂ်ၸၢၵ်ႈလၢတ်ႈမၼ်း။ ဢၼ်တူဝ်ၼပ်ႉၸိူဝ်းၼႆႉၼႆႉ မၼ်းၸႂ်ႉလႆႈၶဵင်ႇၵမ်ႇၽႃႇၼႃႇ၊ ၸႂ်ႉလႆႈၶဵင်ႇၵမ်ႇၽႃႇ။ ယဝ်ႉ ဢၼ်ပေႃးသူၸဝ်ႈတေၵႂႃႇတႅမ်ႈသႂ်ႇၼႂ်းလုၵ်ႈဢွၼ်ႇၼၼ်ႉၼႃႇ တီႈၶေႃးသိူဝ်ႈၼၼ်ႉ တေလႆႈတႅမ်ႈပဵၼ်တူဝ်လိၵ်ႈၵမ်ႇၽႃႇၸႂ်ႉၼႆၶႃႈ။ ပေႃးၵႂႃႇတႅမ်ႈတူဝ်မၢၼ်ႈၵေႃႈဢမ်ႇၵတ်ႉ၊ ၵႂႃႇတႅမ်ႈတူဝ်ထႆးၵေႃႈဢမ်ႇၵတ်ႉ၊ တႅမ်ႈတူဝ်ၶိုၼ်ၵေႃႈဢမ်ႇၵတ်ႉ၊ တႅမ်ႈတူဝ်ယူၼ်းၵေႃႈဢမ်ႇၵတ်ႉ၊ တႅမ်ႈတူဝ်ၵမ်ႇပူးၶျႃးၵေႃႈဢမ်ႇၵတ်ႉ။ ဢၼ်ၵတ်ႉလိူဝ်ပိူၼ်ႈၼႆႉ ပဵၼ်တူဝ်ၼႆႉ၊ တူဝ်ဢၼ်ပိူၼ်ႈၸႂ်ႉတၢင်းၵမ်ႇၽႃႇၼႆႉ ပိူၼ်ႈႁွင်ႉဝႃႈ တူဝ်ၼႆႉ၊ တူဝ်ဢၼ်တီႈပေႃႈသြႃႇတႅမ်ႈလူင်းၵႂႃႇၼႆႉ ၵတ်ႉလိူဝ်ပိူၼ်ႈ။ ပေႃးဝႃႈၽလင်းမၼ်းယႂ်ႇလိူဝ်ပိူၼ်ႈ ပိူၼ်ႈၸႂ်ႉတၢင်းၵမ်ႇၽႃႇၼႃႇ။ ဢၼ်တီႈဢၼ်ပေႃႈသြႃႇၶဝ်ဢဝ်မႃးလၢတ်ႈၼႆႉၵေႃႈ ၼွၵ်ႈမိူင်းပိူၼ်ႈၸႂ်ႉမႃးဢွၼ်တၢင်းၶႃႈၼႃႇ၊ ၼွၵ်ႈမိူင်းၸႂ်ႉဢွၼ်တၢင်း။ ၼွၵ်ႈမိူင်းၶဝ်ၵေႃႈမီးပၼ်ႁႃ မီးပၼ်ႁႃလွင်ႈလုၵ်ႈဢွၼ်ႇႁူင်းႁဵၼ်းမိူၼ်ၵၼ်ၼႃႇ။ မၢင်ၵေႃႉၵေႃႈတိတ်းၵဵမ်းႁေ မၢင်ၵေႃႉၵေႃႈ ၵၢင်ၼႂ်တိုၼ်ႇမႃး ဢမ်ႇၶႂ်ႈၵိၼ်ၶဝ်ႈႁေ မၢင်ၵေႃႉၵေႃႈၵိူတ်ႇ ပေႃးၵႂႃႇႁူင်းႁဵၼ်းၵေႃႈသမ်ႉ ဢမ်ႇပႃးၸႂ် ဢမ်ႇပေႃးၶႂ်ႈဢဝ်ၸႂ်သႂ်ႇလွင်ႈႁဵၼ်းႁေ မၢင်ၵေႃႉၵေႃႈသမ်ႉ ၸၢင်ႈထဵင်ႁေၼႆႉၼေႃႈ။ လွင်ႈၼႆႉမၼ်းပဵၼ် ၵိူတ်ႇပႃးမႃး ႁေမဵဝ်းႁေမဵဝ်းဢႃႉ မၢင်ၵေႃႉၼႃႇ။ ၵူၺ်းၵႃႈ ၼွၵ်ႈမိူင်းၶဝ်ၸႂ်ႉမႃးယဝ်ႉၼႃႇ၊ ၼွၵ်ႈမိူင်းၶဝ် လၢႆမိူင်းၸႂ်ႉမႃးၼႃႇ။ ပိူၼ်ႈၸႂ်ႉႁေယဝ်ႉၵေႃႈ မၼ်းလိုဝ်းလင်မႃးထိုင်မိူင်းထႆးႁေ သြႃႇႁဝ်းၶဝ်ၼႆႉ ၸင်ႇၶူၼ်ႉၶႂႃႉဝႃႈ ပိူၼ်ႈၸႂ်ႉၸိူင်ႉႁိုဝ်ၼႆ။ ပေႃးပိူၼ်ႈလႆႈႁူႉၼႆ မိူင်းထႆးၼႆႉပဵၼ်မိူင်းၽုၺ်ႇ ပိူၼ်ႈၽုၺ်ႇၽၵ်းတူႁပ်ႉၵူႈမိူင်း။ ပေႃးပိူၼ်ႈလႆႈမႃးၼႆ ပိူၼ်ႈၸင်ႇမႃးၸႂ်ႉၼႂ်းမိူင်းထႆးၶႃႈ။ တီႈဢၼ်ပေႃႈသြႃႇဝႃႈ တႅမ်ႈသႂ်ႇၼႂ်းၶေႃးသိူဝ်ႈလုၵ်ႈဢွၼ်ႇၼၼ်ႉၼႃႇ၊ တႅမ်ႈႁေယဝ်ႉၵေႃႈ ဢဝ်ၽႅၼ်ႇၼႆႉသႂ်ႇၶဝ်ႈၼႂ်း သႂ်ႇလီလီ ယဝ်ႉၵေႃႈၶိုၼ်းယဵပ်ႉၶိုၼ်း၊ ဢဝ်မိုဝ်းႁဝ်းယဵပ်ႉလီလီ ယဵပ်ႉၶဵမ်ၶိုၼ်း ၽႂ်ဢမ်ႇႁူႉ ၽႂ်ဢမ်ႇႁၼ်ၼႃႇ။ မႅၼ်ႈၼေႃႈၶႃႈ 2415 ၶႃႈ။ ၽႂ်မီးလုၵ်ႈ ၽႂ်မီးလၢၼ် လႄႈ ၶႂ်ႈႁႂ်ႈလုၵ်ႈပဵၼ်ၵူၼ်းလီ ဝႃႈငၢႆႈထွမ်ႇၵႂၢမ်း ယႂ်ႇမႃးႁႂ်ႈလႆႈပိုင်ႈၼႃႇ ႁူႉၵုင်ႇပေႃႈၵုင်ႇမႄႈ ၼႆ တႅမ်ႈၸိူင်ႉၼႆၶႃႈ။ တႅမ်ႈၶႅမ်ႉၶႅမ်ႉ ပေႃးတႅမ်ႈၶႅမ်ႉၶႅမ်ႉယဝ်ႉၵေႃႈ သႂ်ႇတီႈၶေႃးသိူဝ်ႈၶဝ် သႂ်ႇၽၢႆႇသၢႆႉၶႃႈၼႃႇ။ ၽၢႆႇသၢႆႉၼႆႉမီးႁူဝ်ၸႂ်ၶႃႈ။ သႂ်ႇၽၢႆႇသၢႆႉၼႃႇ၊ ၽၢႆႇသၢႆႉၼႆႉမီးႁူဝ်ၸႂ်။ ပေႃးသႂ်ႇတီႈၽၢႆႇသၢႆႉၼႆႉ မၼ်းၸမ်ႁူဝ်ၸႂ်ၶဝ်ၼႃႇ။ သႂ်ႇၽၢႆႇသၢႆႉၶႃႈၼႃႇ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ႁႂ်ႈတႅမ်ႈသႂ်ႇတီႈၼႂ်းၶေႃးသိူဝ်ႈၽၢႆႇသၢႆႉၼႃႇ။ ၽၢႆႇသၢႆႉၼႆႉ မၼ်းမီးႁူဝ်ၸႂ်ၶႃႈ၊ မီးႁူဝ်ၸႂ်။ မိူဝ်ႈၵႆႈတႅမ်ႈလူင်းၵႂႃႇၼႂ်းၾဵတ်ႉပုၵ်ႉၼႃႇ၊ တႅမ်ႈလူင်းၵႂႃႇၼႂ်းၾဵတ်ႉပုၵ်ႉ။ ပေႃးၵေႃႉလႂ်ၼွၼ်းဢမ်ႇလပ်းၼႃႇ၊ ၵူၼ်းၵေႃႉလႂ်ၼွၼ်းလပ်းယၢပ်ႇလႄႈ ၼွၼ်းဢမ်ႇလပ်းလႄႈၼႆ တူၺ်းၼႂ်းၾဵတ်ႉပုၵ်ႉၼႃႇ တီႈပဵၼ်တႆးၵေႃႉပေႃႈသြႃႇ ပေႃႈသြႃႇတႅမ်ႈလူင်းၵႂႃႇမိူဝ်ႈၵႆႈၼႆႉၶႃႈ၊ တႅမ်ႈႁႂ်ႈလူင်းၵႂႃႇယဝ်ႉၶႃႈ။ တႅမ်ႈမိူၼ်ၼႆလီလီၼႃႇ။ ပေႃးၽႂ်ၼွၼ်းဢမ်ႇလပ်းၼႃႇ ၵူၼ်းတီႈၼွၼ်းဢမ်ႇလပ်းၼႆႉၼႃႇ မၼ်းတိုၵ်ႉၶိူၵ်ႈပၢႆးယူႇလီ။ ပေႃးဝႃႈတူဝ်ၶိင်းၵူၼ်းႁဝ်းၼႆႉ လူဝ်ႇလႆႈလိုဝ်ႈႁိူဝ်ႉၼႃႇ လူဝ်ႇလႆႈလိုဝ်ႈႁိူဝ်ႉ။ ပေႃးဝႃႈၵၢင်ဝၼ်းၼႆႉ ႁဝ်းတူင်ႉတူင်ႉၼိုင်ၼိုင်ဢဝ်ၼႆႉ တင်ႈတႄႇၵၢင်ၶိုၼ်း မွၵ်ႈ 10 မူင်းၼႆႉ ၵႂႃႇတၢင်းၼႃႈၼႆႉ ႁဝ်းလူဝ်ႇလႆႈၽၵ်ႉၽွၼ်ႇ လူဝ်ႇလႆႈလိုဝ်ႈႁိူဝ်ႉ။ တူဝ်ၶိင်းႁဝ်းၵူႈပွတ်းတွၼ်ႈၼႆႉ လူဝ်ႇလႆႈလိုဝ်ႈႁိူဝ်ႉၼႃႇ။ ပေႃးႁဝ်းၼွၼ်းလပ်းလီၼႆ ၸင်ႇၵွႆႈမီးႁႅင်းၼႃႇ။ ပေႃးႁဝ်းၼွၼ်းဢမ်ႇလပ်းၼႆၼႃႇ ႁဝ်းဢမ်ႇမီးႁႅင်းၼႃႇ ဢမ်ႇမီးႁႅင်း။ ဢၼ်ပိူၼ်ႈပဵၼ်တူၺ်းတူဝ်ဝႃႈ ပဵၼ်လိူတ်ႈသုင်ဝႃႈ ပဵၼ်ႁူဝ်မဝ်းဝႃႈ ၸိူဝ်းၼၼ်ႉ ငဝ်ႈတီႈမၼ်းမႃးတီႈၶဝ်ၼွၼ်းဢမ်ႇမႅၼ်ႈၶႃႈ။ မၢင်ၶိုၼ်းၵေႃႈၼွၼ်းၸဝ်ႉ မၢင်ၶိုၼ်းၵေႃႈၼွၼ်းလိုၵ်ႉ မၢင်ၶိုၼ်းၵေႃႈဢမ်ႇၼွၼ်း မၢင်ၶိုၼ်းၵေႃႈၼွၼ်းဢမ်ႇလပ်းၼႆႉ ပေႃးႁိုင်မႃး ၶဝ်ၵေႃႈပဵၼ်ယေႃးၵႃႇ ႁူဝ်ၸဵပ်း ႁူဝ်ယဵၼ်း ႁူဝ်မဝ်း လႄႈ ပဵၼ်ယေႃးၵႃႇ လိူတ်ႈသုင် လိူတ်ႈတႅမ်ႇ ၸိူဝ်းၼၼ်ႉၶႃႈၼႃႇၼေႃႈ။ မၼ်းပဵၼ်မႃးယွၼ်ႉၼွၼ်းဢမ်ႇလပ်းၶႃႈ။ ပေႃးဝႃႈတႃႇၼွၼ်းၼႆႉ ပေႃးလႆႈလီပၼ်ၼႆ ၵူၼ်းႁဝ်းၶႃႈၼႆႉ သူတ်ႇၸိုၼ်ႈလီၼႃႇ ပေႃးလႆႈၼွၼ်းဢိမ်ႇၼႃႇ။ ပေႃးလႆႈၼွၼ်းဢိမ်ႇၼႆ သူတ်ႇၸိုၼ်ႈလီၼႃႇ ၼႃႇ။ ပေႃႈသြႃႇၶဝ် ပေႃႈသြႃႇ မိူဝ်ႈၼုမ်ႇၼႆႉ ႁဝ်းႁဵတ်းသိုၵ်းၼႃႇ ႁဵတ်းသိုၵ်းတႆးၼႃႇ။ ပေႃးၶိုၼ်းလႂ် ႁဝ်းဢမ်ႇလႆႈၼွၼ်းၼႃႇ မိူဝ်ႈၽုၵ်ႈမႃးၼႆႉ မီးႁႅင်းႁဵတ်းဢႃႈ ဢလူဝ်း ႁႅင်းၼႆႉ မၼ်းၵႂၢင်ႈလိူဝ်မူတ်းမိူဝ်ႈ ၶိုၼ်းၵၢင်ၶိုၼ်းလႆႈၼွၼ်းၼႃႇ မီးႁႅင်း။ ယဝ်ႉ ပေႃးလႆႈၼွၼ်းဢိမ်ႇ ဢိမ်ႇပေႃးၼႆတႄႉ ႁိူဝ်ႉ ပေႃးၵၢင်ဝၼ်းမႃးတႄႉ ႁႅင်းၼႆႉ တဵမ်ပၢၵ်ႇ ၼႃႇ ႁႅင်းၼႃႇ ၼႃႇ ႁႅင်းၼႃႇ။ ပေႃးၽႂ်ၼွၼ်းဢမ်ႇလပ်း တႅမ်ႈသႂ်ႇၼႂ်းၽႅၼ်ႇၶၢဝ်ၶၢဝ် ယဝ်ႉၵေႃႈ သႂ်ႇၼႂ်းမွၼ်ႁူဝ်ၼႃႇ သႂ်ႇၼႂ်းမွၼ်ႁူဝ် တႅမ်ႈသႂ်ႇၼႂ်းၽႅၼ်ႇၶၢဝ်ၶၢဝ် ယဝ်ႉၵေႃႈ ယႃႇပေၶွၵ်ႈၼႃႇ ယႃႇပေၶွၵ်ႈ ဢဝ်ဝႆႉၼႂ်းမွၼ်ႁူဝ်ႁႂ်ႈၼႆႉ ၼွၼ်းလပ်းလီၼႃႇ ၼႃႇ ဢၼ်ၼၼ်ႉၼႃႇ။ ပေႃးဝႃႈ ၼႂ်းမွၼ်ႁူဝ်ၼႆႉ ဢမ်ႇၸၢင်ႈယႃႉၶႃႈ ပေႃးၸႂ်ႈ ဢမ်ႇၸၢင်ႈယႃႉမွၼ်ႁူဝ်ၶႃႈၼႆၼႆၵေႃႈ တႅမ်ႈၶႅမ်ႉၶႅမ်ႉ ပေႃးတႅမ်ႈၶႅမ်ႉၶႅမ်ႉ တႅမ်ႈသႂ်ႇၽႅၼ်ႇ တၢင်းၵႂၢင်ႈႁႂ်ႈသွၵ်ႇ တၢင်းသုင်ၵေႃႈသွၵ်ႇ ႁႂ်ႈပဵၼ်သီႇၸိင်ႇ ယဝ်ႉၵေႃႈ တိတ်းသႂ်ႇတီႈႁူဝ်ၼွၼ်းၸဝ်ႈၵဝ်ႇၼၼ်ႉ တိတ်းသႂ်ႇ တႅမ်ႈသႂ်ႇတီႈၸေႈၵေႃႈလႆႈ ပေႃးပဵၼ်ၽႅၼ်ႇၼႆၵတ်းၼႃႇ ဢၢင်ႈၼႆႉ ပေႃးပဵၼ်ၽႅၼ်ႇၼႆၵတ်းလႄႈၸေႈၼႃႇ တႅမ်ႈသႂ်ႇတီႈၽႅၼ်ႇၶၢဝ် ပေႃးမီး ၽႅၼ်ႇၶၢဝ် ၽႅၼ်ႇလိူင် လႆႈမိူၼ်ၵၼ် လႆႈသွင်မဵဝ်းၵူၺ်း ၽႅၼ်ႇၶၢဝ် ၽႅၼ်ႇလိူင် လႆႈသွင်မဵဝ်းၵူၺ်း။ ယဝ်ႉၵေႃႈ ပေႃးပဵၼ်ၸေႈၵေႃႈ ၸေႈၶၢဝ် ၸေႈလိူင် လႆႈသွင်မဵဝ်းၵူၺ်း။ တႅမ်ႈႁႂ်ႈ ယဝ်ႉၵေႃႈ ဢဝ်တိတ်းဝႆႉတီႈႁူဝ်ၼွၼ်းႁဝ်းၼႃႇ ဢလူဝ်း ၼွၼ်းလပ်းလီၼႃႇ။ ဢၼ်ၼႆႉ တူဝ်ၼပ်ႉၼွၼ်းလပ်းၼႃႇ။ ၼွၼ်းလပ်းလီ။ မိူဝ်ႈၼႆႉ လၢတ်ႈၸဝ်ႉၼေႃႈ။ လႄႈ တူၺ်းၼႆႉ ၶၢဝ်းယၢမ်းလႂ်ၶႃႈ ၶၢဝ်းယၢမ်းလႂ်ၶႃႈ ပေႃႈမႄႈပီႈၼွင်ႉၶႃႈ။ လုင်းသြႃႇႁႃႇၼု တီႈတၢင်ႇထၢမ်ၶိုၼ်ႈမႃးၼႃႇ ပေႃႈသြႃႇႁႃႇၼု ၶွပ်ႈၸႂ်ၼႃႇ ၶွပ်ႈၸႂ်ၵူႈၵေႃႉၵူႈၸဝ်ႈၶႃႈ။ ပေႃးဝႃႈတေထၢမ် ပေႃႈသြႃႇၼႆႉ ယွၼ်းႁႂ်ႈသူၸဝ်ႈၵူတ်းသျႄးတင်း ပေႃးၵူတ်းသျႄး ၸင်ႇၵွႆႈထၢမ်ၼႃႇ။ ပေႃးၶႂ်ႈထၢမ်ဝႃႈ မၢႆၸၢၵ်ႈလၢတ်ႈၶႃႈ ၸွင်ႇလီၶႃႈ ၸႂ်ႉၸွင်ႇၸႂ်ႉလႆႈၶႃႈၼႆ ယွၼ်းႁႂ်ႈသူၸဝ်ႈၽိုၵ်းၼႃႇ ၽိုၵ်းႁႂ်ႈပဵၼ်ဢၵျၢင်ႉ ႁႂ်ႈပဵၼ်တၢင်းယၢမ်ႈ။ ပေႃးႁဝ်းၽိုၵ်း ၽိုၵ်း ၽိုၵ်း ၽိုၵ်းၼႆ ပေႃးႁိုင်မႃး တေၸပ်းဢၵျၢင်ႉ ပေႃးၸပ်းဢၵျၢင်ႉ ၸပ်းယၢမ်ႈမႃးၼႆ မၼ်းယၢပ်ႇဢဝ်ၶႃႈ ၵၢၼ်ႁၢင်ႈၵေႃႈယဝ်ႉ။ လွင်ႈလီၼႆႉ တေလႆႈၽိုၵ်းဢဝ်ၶႃႈဢေႃႈၼႃႇ။ လွင်ႈႁၢင်ႈၵေႃႈယဝ်ႉ ႁဝ်းၽိုၵ်းတိၵ်းတိၵ်း ၽိုၵ်းတိၵ်းတိၵ်း ႁဵတ်းတိၵ်းတိၵ်း ႁဵတ်းသမ်ႉသမ်ႉ ႁဵတ်းသမ်ႉသမ်ႉ ပေႃးၼႆ တေၸပ်းယၢမ်ႈၵႂႃႇ။ ပေႃးၸပ်းယၢမ်ႈမႃးၼႆ မၼ်းၸပ်းဢၵျၢင်ႉၵႂႃႇၼႆ မၼ်းယၢပ်ႇသင်ၶႃႈ ဢီႈသင်ၵေႃႈယဝ်ႉၼႃႇ။ ၵၢၼ်ႁၢင်ႈၵေႃႈယဝ်ႉ မိူဝ်ႈတႄႇမိူဝ်ႈမႂ်ႇၼႆႉ ႁဝ်းတေၽိုၵ်းဢႃႈ။ ပေႃးဝႃႈႁဝ်းၶႂ်ႈထၢမ်ပိူၼ်ႈၼႆ ႁဝ်းယႃႇပေထၢမ်လၢႆလၢႆၼႃႇ။ မၼ်းပႃးလွင်ႈယဵၼ်ႇငႄႈၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ မၼ်းမီးမႃႇရယၢတ်ႈ။ ပေႃးဝႃႈႁဝ်းဝႃႈ ၵႂၢမ်းတႆးႁဝ်းၵေႃႈဝႃႈ လွင်ႈယဵၼ်ႇငႄႈၵူၼ်းႁဝ်းၼၼ်ႉၼႃႇၼေႃႈ။ ပေႃးႁဝ်းတေၵႂႃႇယွၼ်းၵိၼ်ၼမ်ႉႁိူၼ်းပိူၼ်ႈၵေႃႈ ပေႃႈလုင်း တွင်ႉမႆႈၼမ်ႉၼႃႇ ယွၼ်းၵိၼ်ၼမ်ႉႁႂ်ႈၵွၵ်းၶႃႈၼႆ။ ပေႃးပိူၼ်ႈဝႃႈ ၵိၼ်ၼႆလၢၼ်ၼႆ ႁဝ်းၸင်ႇၵွႆႈၵိၼ်။ ပေႃးႁဝ်းတိုၵ်ႉတိုၵ်ႉၵႂႃႇတၵ်းၵိၼ်ၼမ်ႉဢိမ်ႇယဝ်ႉၼႆ ဢႃႈ ဝၢၼ်ၼႃႇၼမ်ႉၼႆ ၸင်ႇၵွႆႈဝႃႈ ဢႃးလူဝ်း တွင်ႉမႆႈၼမ်ႉၼႃႇၼႆ။ ၶွင်ႁဝ်းပေႃးၵိၼ်ယဝ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းယွၼ်းဢၶႂၢင်ႉဢွၼ်တၢင်း။ ၸိူင်ႉၼႆၵေႃႈ ပေႃးတေထၢမ်ပေႃႈသြႃႇၵေႃႈ ၽိုၵ်းႁဵတ်းဢႃႈၼႃႇ ၽိုၵ်းႁဵတ်းၶႃႈ။ ပေႃးဝႃႈတႆးႁဝ်းၼႆႉ ပဵၼ်ၶိူဝ်းၸဝ်ႈၶိူဝ်းၶုၼ်ၼႃႇ လိူတ်ႈၸဝ်ႈလိူတ်ႈၶုၼ်မီးၵူႈၵေႃႉ ၶႆႇသႅင်ၽၼ်းၶမ်းငိုၼ်းၸဝ်ႈၶိူဝ်းၶုၼ်ၼႃႇ ႁဝ်းပဵၼ်ၶိူဝ်းၸဝ်ႈၶိူဝ်းၶုၼ်။ ပေႃးဝႃႈမႃႇၼၼႆႉၵေႃႈ တေမီးၵူႈၵေႃႉၼႃႇ သူၸဝ်ႈၵေႃႈမီးမႃႇၼၼႃႇ။ ၵမ်းတေဝႃႈ ထၢမ်ၵႃႈၼႆႉၵေႃႈ တူဝ်လႆႈသျႄးပၼ်ႁႃႉၼႃႇ မၼ်းပဵၼ်လွၵ်းလၢႆးမၼ်းၶႃႈ မၼ်းပဵၼ်ပိူင်ၶႃႈ မၼ်းပဵၼ်ပိူင်ၶႃႈ။ ယွၼ်းႁႂ်ႈ မႄးတူဝ်မႄးၸႂ် ပိူၼ်ႈႁွင်ႉဝႃႈ မႄးႁၵ်ႉၽွမ်ႉၸွႆႈၼႃႇ။ ပေႃးႁဝ်းမႄးတူဝ်မႄးၸႂ်ႁဝ်းၼႆ တၢင်းႁၵ်ႉၵေႃႈတေၼမ်မႃးၼႃႇ။ ႁဝ်းမေႃႁၵ်ႉၵၼ် ပေႃးႁၵ်ႉၵၼ် ႁဝ်းတေမေႃၽွမ်ႉၵၼ် ပေႃးၽွမ်ႉၵၼ် ႁဝ်းတေမေႃၸွႆႈၵၼ် ႁဵတ်းၼႆၶႃႈ။ ဢေႃႈ ပိူၼ်ႈႁွင်ႉမႄးႁၵ်ႉၽွမ်ႉၸွႆႈၼႆၶႃႈၼႃႇ။ လႄႈ တီႈမိူဝ်ႈတႄႇတႄႇၼႆႉ လူဝ်ႇလႆႈမေႃမႄးတၢင်းႁဵတ်းတၢင်းသၢင်ႈ ဢၼ်ပိူၼ်ႈၵျိူၵ်ႈ ႁဝ်းၵေႃႈယႃႇပေႁဵတ်းၼႃႇ။ ဢၼ်ပိူၼ်ႈၵျိူၵ်ႈ ႁဝ်းၵေႃႈယႃႇပေလၢတ်ႈ။ ႁဝ်းမႄးတီႈတူဝ်ႁဝ်းႁႂ်ႈလီၼႃႇ။ မႄးႁၵ်ႉၼႆၵေႃႈ လွင်ႈႁဝ်းႁၵ်ႉ ၼင်ႇႁိုဝ်ပိူၼ်ႈတေႁၵ်ႉႁဝ်း ႁဝ်းၵေႃႈလူဝ်ႇႁၵ်ႉပိူၼ်ႈဢွၼ်တၢင်းၼၼ်ႉၼႃႇၼေႃႈ။ မိူၼ်ႁဝ်းၵႂႃႇၵဝ်းသၢဝ်ၼၼ်ႉၼႃႇ ပေႃးႁႂ်ႈသၢဝ်မႃးႁၵ်ႉႁဝ်းၼႆ မၼ်းဢမ်ႇမီးလူးၼႃႇ။ ပေႃးႁဝ်းၵျိူၵ်ႈၵေႃႉလႂ်ၵေႃႈ ႁဝ်းၵေႃႈလၢတ်ႈတေႃႇ လၢတ်ႈၵႆမႃးၸမ် လၢတ်ႈၸမ်ၵႂႃႇၵႆ လၢတ်ႈၵႆၵႂႃႇၸမ် ႁႂ်ႈဢုပ်ႇၵႂႃႇဢုပ်ႇမႃး ၸင်ႇၵွႆႈၵွင်ႉႁႃၵၼ်ၼႃႇ။ မၼ်းပဵၼ်ၸိူင်ႉၼၼ်။ တၢင်းႁၵ်ႉၵေႃႈ လွင်ႈတႄႇတီႈတူဝ်ႁဝ်းၼႆၵႂႃႇ။ မႄးႁၵ်ႉၽွမ်ႉ ၽွမ်ႉၼႆၵေႃႈ ႁဝ်းလူဝ်ႇၽွမ်ႉပိူၼ်ႈ ၸွႆႈပိူၼ်ႈဢွၼ်တၢင်းဢႃႈ။ ပေႃးပိူၼ်ႈမီးၵၢၼ်ၼၵ်း ႁဝ်းၵေႃႈၵႂႃႇၸွႆႈ၊ ပိူၼ်ႈႁဵတ်းၵၢၼ် ႁဝ်းၵေႃႈၵႂႃႇၸွႆႈၼႃႇ၊ ပိူၼ်ႈယုၵ်ႉၼၵ်း ႁဝ်းၵေႃႈၵႂႃႇၸွႆႈၼႃႇ။ ဢၼ်လႂ်ပိူၼ်ႈႁဵတ်းၼၵ်းႁဵတ်းၼႃ ႁဝ်းၵေႃႈၶဝ်ႈယွၼ်းၸွႆႈထႅမ်။ ၸွင်ႇလူဝ်ႇၵူၼ်းၸွႆႈၶႃႈၼႄႇၼႃႇ၊ ၶႃႈတေယွၼ်းၸွႆႈၶႃႈ။ မီးသင်တေလႆႈၸွႆႈလိူဝ်ၶႃႈ၊ မီးလွင်ႈလႂ်တေလႆႈၸွႆႈထႅမ်ၶႃႈ၊ မီးၵၢၼ်ၸိူင်ႉႁိုဝ်တေႁႂ်ႈၸွႆႈၶႃႈ ၶႃႈတၢၼ်းၼေႃႈ။ ႁႂ်ႈယွၼ်းၸွႆႈပိူၼ်ႈဢွၼ်တၢင်း။ ပေႃးၵႆႉၸွႆႈ ၵႆႉၸွႆႈ ပေႃးႁိုင်မႃး ပိူၼ်ႈၵေႃႈတေဝႃႈ ဢိူဝ်ႈ ၵူၼ်းၵေႃႉၼႆႉ ဢမ်ႇၼပ်ႉ ဢမ်ႇထိုဝ် ၵၢၼ်ငၢၼ်း ဢမ်ႇဝႆႉတိၼ်ဝႆႉမိုဝ်း ၸွႆႈပိူၼ်ႈၸႂ်လီၼႃႇ ပိူၼ်ႈၵေႃႈႁၵ်ႉႁဝ်း။ တႄႉဝႃႈ မႄးႁၵ်ႉၽွမ်ႉၸွႆႈ။ ၶႃႈ ယိၼ်းၸူမ်းၶႃႈ။ ဢဝ်ၶႃႈ မိူဝ်ႈၼႆႉၵေႃႈၼႃႇ ၶဝ်ၵေႃႈ မိူဝ်ႈၵီႈမၼ်းလႆႈၸူဝ်ႈမူင်းပၢႆယဝ်ႉၶႃႈဝႃႈ မႂ်ႇသုင်ၶႃႈၼေႃႈ ၵူႈၵေႃႉၵူႈၸဝ်ႈၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။